ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ၼႂ်းတီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈ ၶဝ်ႈလိုၵ်ႉလိုၵ်ႉ တေဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလူႉ။ ပွင်ႇၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅတ်ႈၼႆႉၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ ၸိူင်ႉၼၼ်။ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိူဝ်းၸႂ်ႈ ၺၢၼ်ႇတၢင်းဝူၼ်ႉၸိူဝ်းၸႂ်ႈ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသေ တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ။ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ ၸင်ႇဝႃႈ ဢၼ်လူမ်းထူၺ်ႈၸႂ်ၼႆႉ မၼ်းယူႇၸွမ်းႁဝ်းယူႇသေႇသေႇ။ ႁဝ်းၵေႃႈ ယင်းဢမ်ႇၸၢင်ႈၵႂႃႇၸီႉသင်ႇမၼ်း၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၼ်းၶႂ်ႈၶဝ်ႈၵေႃႈၶဝ်ႈႁင်းမၼ်း၊ ၶႂ်ႈဢွၵ်ႇၵေႃႈဢွၵ်ႇႁင်းမၼ်း၊ ၶႂ်ႈပွင်းၵေႃႈပွင်းႁင်းမၼ်း၊ ၶႂ်ႈဝႅပ်ႈၵေႃႈဝႅပ်ႈႁင်းမၼ်း။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၼႆၵေႃႈ မၼ်းတိုၼ်းတၢႆ။ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ယင်းပႆႇတၢႆလိူဝ်။ ဢၼ်မၼ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉပွင်ႇဝႃႈ ဢမ်ႇပႆႇတၢႆလိူဝ်၊ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ။ ၵွပ်ႈပိူဝ်ႈမၼ်းပဵၼ်ဢၼ်သၢင်ႇထုၵ်ႇ။ ပေႃးပဵၼ်မဵဝ်းႁႃသႅင်ၼႆၵေႃႈ မၼ်းပဵၼ်လွႆယတၼႃႇ၊ မၼ်းပဵၼ်လွႆဝိပုင်ႇလ၊ မၼ်းပဵၼ်လွႆတီႈဢၼ်မီးၵႅဝ်ႈမီးသႅင် မီးယတၼႃႇမျၢတ်ႈ။ ႁဝ်းၵေႃႈ ၼင်ႇႁိုဝ်လႄႈ ပေႃးတေလႆႈယတၼႃႇ ၼႆၵေႃႈ ႁဝ်းၵေႃႈလူဝ်ႇ ႁတ်းၸႂ်ႁႂ်ႈမၼ်းလႆႈ။ မိူဝ်ႈႁဝ်းယင်းပႆႇတၢႆတူဝ်ၼႆႉ ႁဝ်းလူဝ်ႇမီးဝႆႉ။ မၼ်းဢမ်ႇၸႂ်ႈပဵၼ်မဵဝ်းႁႃယၢပ်ႇ၊ ႁဝ်းၵေႃႈႁႃၵႃႉႁႃၶၢႆ ယင်းယၢပ်ႇၵွၼ်ႇ။ ႁဝ်းၵေႃႈႁႃတႂ်ႈႁႃၼိူဝ်ယင်းယၢပ်ႇ၊ တေလႆႈဢမ်ႇလႆႈၵေႃႈဢမ်ႇႁူႉ၊ သုမ်းၵပ်းမၼ်းၼမ်ၼမ်။ မၼ်းတေပဵၼ်သႅင်တႄႉဢမ်ႇတႄႉ ၸႅတ်ႈဢမ်ႇၸႅတ်ႈႁိုဝ်ၼႆၵေႃႈ ထိုင်ဝႃႈမၼ်းပဵၼ်ဢၼ်ၸႅတ်ႈယူႇသေတႃႉၼႆၵေႃႈ မၼ်းၵေႃႈဢမ်ႇႁဵတ်းႁႂ်ႈၵတ်းယဵၼ်လႆႈ။ ၸင်ႇဝႃႈ ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉမီးယူႇၼႃႇ။ ၸင်ႇဝႃႈ ယတၼႃႇၼႂ်းလေႃးၵၼႆႉ မၼ်းၵေႃႈၸၢင်ႈႁဵတ်းႁႂ်ႈၵူၼ်းႁဝ်း သၢမ်းသႃႇၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၶၢဝ်း။ ဢမ်ႇဝႃႈၼႂ်းယတၼႃႇ ၼႂ်းမိူင်းၵူၼ်းလႄႈသင်၊ မိူင်းၼၵႃးလႄႈသင်၊ မိူင်းၵလူၼ်ႇလႄႈသင်၊ ၼႂ်းမိူင်းၽီမိူင်းသၢင်လႄႈသင် မီးယူႇယတၼႃႇ။ မၼ်းၸၢင်ႈဢွၼ်ႁဝ်းမီးဢႃႇၼႃႇဢမ်ႇၼၢတ်ႈ၊ ၸၢင်ႈမွၵ်ႇႁဝ်းဝိၼ်သၢၼ်ႇလႆႈ၊ ၸၢင်ႈၽၢၼ်ႇသၢင်ႇၵေႃႈ ၽၢၼ်ႇသၢင်ႇလႆႈမူတ်း။ ၵူၺ်းၵႃႈ မၼ်းမႅၼ်ႈလိူဝ်သေႁဝ်းမႃးသွၵ်ႈႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ယတၼႃႇဢၼ်ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်သင်ၼႆ မၼ်းပဵၼ်ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ မၼ်းယူႇဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ။ ပေႃးႁဝ်းႁႃလႆႈယဝ်ႉၼႆၵေႃႈ မၼ်းတေၵိုၵ်းၸွမ်းႁဝ်းၵႂႃႇ ၵူႈတီႈၵူႈတၢင်း၊ ဢမ်ႇမီးၽႂ်ၸၢင်ႈမႃးလၵ်ႉမႃးၸူၼ်မႃးယႃႉဢဝ်လႆႈ။ ယတၼႃႇၼႆႉၼႆႉ မၼ်းမျၢတ်ႈလိူဝ်သေပိူၼ်ႈသဵင်ႈသဵင်ႈ၊ ၸင်ႇဝႃႈ ယတၼႃႇ ၽြႃး တြႃး သင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈ တင်းမူတ်းတင်းသဵင်ႈ၊ ဢမ်ႇမီးဢၼ်တႅၵ်ႈၼိူင်းလႆႈ။ ပေႃးတေပဵၼ်မဵဝ်းဢၼ်ယတၼႃႇ ၶူဝ်းၶွင်ၵႅဝ်ႈသႅင်ၼၼ်ႉ ဢၼ်ႁဝ်းလႆႈမႃး ထူပ်းၺႃး ၽြႃး တြႃး သင်ႇၶႃႇ။ ၵူၺ်းၵႃႈ ထူပ်းၺႃး လွၵ်းလွၵ်းလၢႆလၢႆ ၵူၺ်းၵႃႈ ပေႃးဢမ်ႇႁူႉတီႈပွင်ႇ ဢမ်ႇႁူႉဝႃႈ မၼ်းလိုၵ်ႉလမ်ႇၵႃႈႁိုဝ်။ ၵွပ်ႈပိူဝ်ႈသင်လႄႈ မၼ်းမျၢတ်ႈ။ ၽြႃးႁဝ်းၵေႃႈ မီးယူႇလူး တီႈႁေႃတီႈႁိူၼ်းႁဝ်း မၢင်ပွၵ်ႈမီးပဵၼ်သိပ်းပဵၼ်သၢဝ်း၊ ဝတ်ႉႁဝ်းၵေႃႈ မီးယူႇလူး ၽြႃးၼႆႉ။ ႁဝ်းပေႃးလႆႈဝႆႉယဝ်ႉၼႃႇ မၼ်းပေႃးမီးဝႆႉယဝ်ႉၼႃႇ ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်ၽြႃးဢၼ်ၼၼ်ႉ။ တြႃးႁဝ်း ဢၼ်ဝႃႈၼၼ်ႉၵေႃႈ ထမ်းႁဝ်းၵေႃႈ မီးၼမ်ဝႃႈၼမ်လူးၼႆ။ ပိတၵၢတ်ႈသၢမ်ၵွင်ၼႆႉ ႁဝ်းၵေႃႈမီးလူးၼႆ။ မိူဝ်ႈလဵဝ် ၶႅၼ်းငၢႆႈလူး ႁဝ်းတူၺ်းၼႂ်းၾူၼ်း တူၺ်းၼႂ်း မၼ်းမီးသဵင်ႈသဵင်ႈၼႃႇ ၼႂ်းပိတၵၢတ်ႈၼႃႇ။ ဢၼ်ၼၼ်ႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ သင်ႇၶႃႇဝႃႈၼၼ်ႉၵေႃႈ ႁဝ်းၵေႃႈႁၼ်ယူႇ ၵူႈတီႈၵူႈတၢင်း ဝၢၼ်ႈလႂ်ဝၢၼ်ႈၼၼ်ႉၵေႃႈမီး ဝတ်ႉလႂ်ဝတ်ႉၼၼ်ႉ ၵႂႃႇတီႈလႂ်ၵေႃႈ ပဵၼ်ၵႃႈ ၸူႉၽႃႉသင်ႇၶႃႇသဵင်ႈသဵင်ႈလူး။ ႁဝ်းပေႃးမီးဝႆႉယဝ်ႉၼႃႇ သမ်ႉလူဝ်ႇႁႃသင်ထႅင်ႈၼႆ။ ဢၼ်ၼၼ်ႉ မၼ်းဢမ်ႇၸႂ်ႈပဵၼ်မဵဝ်း တီႈဢၼ်မၼ်းမီးတႄႉ။ တီႈဢၼ်မၼ်းမီးတႄႉၼႆႉ မၼ်းတေလႆႈထူပ်းၺႃး တီႈၼႂ်းမၢၵ်ႇလမ်းႁူဝ်ၸႂ်ႁဝ်း၊ တေလႆႈႁူႉတီႈပွင်ႇမၼ်းဝႃႈ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ယတၼႃႇ။ ၶေႃႈတီႈၼိုင်ႈ ၽြႃးယတၼႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈၵႅၼ်ႇၸဝ်ႈၼႆႉ ပဵၼ်ဢႃႇသၢၼ်ႇၼီႇ ၼႂ်းမိူင်းၽီသၢင် ၼႂ်း 31 ၶူင်းၼႆႉ ဢမ်ႇမီးၽႂ်မျၢတ်ႈလွၼ်ႉတွၼ်းၵႄႈလိူဝ်ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင် မၼ်းၸဝ်ႈသမ်ႉမီးလွင်ႈတၢင်းၼမ်ႉၵတ်ႉ ၵတ်ႉၶႅၼ်ႇဝႃႈၼၼ်ႉ။ ၵွပ်ႈပိူဝ်ႈၵႅၼ်ႇၸဝ်ႈၼႆႉ မေႃၶျွတ်ႈဢဝ်ဝေႇၼေႇယသတ်ႉတဝႃႇ ပေႃးဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ မေႃၸီႉၼႄသဵၼ်ႈတၢင်း ဢၼ်ၼႆႉ ပေႃးႁဵတ်းဢၼ်ၼႆႉ တေၵႂႃႇတူၵ်းဢပႄႇသီႇၽုမ်ႇမိ၊ ပေႃးႁဵတ်းမဵဝ်းၼႆႉ တေၶိုၼ်းၵိူတ်ႇပဵၼ်ၵူၼ်း၊ ပေႃးႁဵတ်းသဵၼ်ႈတၢင်းၼႆႉ တေၶိုၼ်းၵိူတ်ႇပဵၼ်ၽီ၊ ပေႃးႁဵတ်းသဵၼ်ႈတၢင်းၼႆႉ တေၵႂႃႇပဵၼ်သၢင်ရူႇပႃႉ ဢရူႇပႃႉ၊ ပေႃးၵႂႃႇသဵၼ်ႈတၢင်းၼႆႉၼႆ တေလႆႈၵႂႃႇၼိပ်ႉပၢၼ်ႇ။ ၵူၺ်းၵႃႈ သဵၼ်ႈတၢင်းသီႇသဵၼ်ႈၼႆႉ မၼ်းပဵၼ်သဵၼ်ႈတၢင်းၵဝ်ႇ၊ မၼ်းပဵၼ်သဵၼ်ႈတၢင်းလေႃးၵ။ ယႃႇပေၶႂ်ႈမုင်ႈမွင်းသူးတွင်းၽႂ်ၵႂႃႇယဝ်ႉ။ ၵႂႃႇတီႈသဵၼ်ႈတၢင်း တီႈဢၼ်ၵဝ်ႁႃမႃး ၼႂ်းၶၢဝ်းတၢင်းငူဝ်ႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ထႅမ်သၢင်ႈပႃႇရမီႇမႃး ပေႃးဢမ်ႇယုတ်းဢမ်ႇယွၼ်ႇ ဢဝ်လွင်ႈတၢင်းၼမ်ႉၵတ်ႉၸဝ်ႈၵဝ်ႇၼႆႉလႄႈ ၸုၼ်ႉယူႇၵူႈၸိူဝ်ႉၵူႈလွင်ႈၵူႈပိူင် တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ၼႂ်းပႃႇရမီႇ 30 ၼႆႉ ဢၼ်ၸဝ်ႈၵဝ်ႇႁဵတ်းမႃး ပေႃးတဵမ်ထူၼ်ႈလီငၢမ်းယဝ်ႉၼႆလႄႈ ၶၢမ်ႇၸုၼ်ႉလုၵ်ႈၸုၼ်ႉလၢင်း ၶၢမ်ႇၸုၼ်ႉႁေႃၸုၼ်ႉႁိူၼ်း ၶၢမ်ႇၸုၼ်ႉဝၢၼ်ႈၸုၼ်ႉမိူင်း ၶၢမ်ႇၸုၼ်ႉၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈၶႂ်ႈႁႃႁၼ် တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ၼင်ႇႁိုဝ်ပေႃးတေတဵမ်ထူၼ်ႈပေႃး ပႃႇရမီႇ ၼင်ႇႁိုဝ်ပေႃးတေပေႃးၼၼ်ႉ ပေႃးတေတဵမ်ထူၼ်ႈလီလီၼၼ်ႉ ၵေႃႈၵႅၼ်ႇၸဝ်ႈၵေႃႈ ၸုၼ်ႉလွင်ႈတၢင်းပျေႃႇတၢင်းမူၼ်ႈ သုၼ်ႇတူဝ်ၸဝ်ႈၵဝ်ႇဢၼ်လႄႈ ၶၢမ်ႇၸုၼ်ႉၽႃႈဝၢင်း ၵူႈၸိူဝ်ႉၵူႈလွင်ႈဢၼ်လႄႈ ၶဝ်ႈထိူၼ်ႇၶဝ်ႈပႃႇၵႂႃႇ ပုၼ်ႈတႃႇတေၵႂႃႇသွၵ်ႈႁႃတြႃး မၼ်းဢမ်ႇၸႂ်ႈဝၼ်းသွင်ဝၼ်း ဢမ်ႇၸႂ်ႈပီသွင်ပီ ဢမ်ႇၸႂ်ႈၸၢတ်ႈသွင်ၸၢတ်ႈ ဢၼ်ၼပ်ႉၶပ်ႉပဵၼ် 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၵေႃႈဢမ်ႇငၢႆႈငၢႆႈ။ ဢၼ်ၼႆႉ ၼမ်ႉၵတ်ႉၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ၵုင်ႇၵျေးၸူးၶွင်ၽြႃးပဵၼ်ၸဝ်ႈတႄႉ ဢမ်ႇမီးဢၼ်လႂ် တႃႇတေမႃးတႅၵ်ႈၼိူင်းလႆႈ လိူဝ်သေၼမ်ႇပၢတ်ႈၼိုင်ႈ မၼ်းဢမ်ႇမီး။ ၽြႃးပဵၼ်ၸဝ်ႈၼႆႉ ပဵၼ်ၼမ်ႇပၢတ်ႈၼိုင်ႈ မၼ်းဢမ်ႇမီးဢၼ်လႂ်မႃးတွၼ်းၵႄႈ လိူဝ်သေၽြႃးပဵၼ်ၸဝ်ႈထႅင်ႈ။ ဢၼ်ၼၼ်ႉ ဢၼ်ႁဝ်းယုမ်ႇ ၶဝ်ႈယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်းၼၼ်ႉ။ ၵမ်းၼႆႉ သွင်မႃးၼႆႉ တီႈဢၼ်ႁဝ်းယုမ်ႇတြႃးၼၼ်ႉလူးၼႆႉ ၵွပ်ႈပိူဝ်ႈၶေႃႈသင်ႇၵႂၢမ်းသွၼ်ၵႂၢမ်းၼမ်။ ၵူၼ်းႁဝ်းၼႆႉ မၼ်းတေလႅတ်းတေသႅဝ်းၼႆႉ ၵွပ်ႈပိူဝ်ႈႁဝ်းလႆႈႁဵၼ်းႁူႉလွင်ႈပႁုသုတ။ မိူၼ်ႁဝ်းႁဵၼ်းလိၵ်ႈႁဵၼ်းလၢႆးၼၼ်ႉၼႆႉၵေႃႈ မီးၶူးသွၼ်ပၼ်ႁဝ်းၼၼ်ႉ ႁဝ်းၸင်ႇတေႁူႉ ဢၼ်လႂ်ၽိတ်း ဢၼ်လႂ်ထုၵ်ႇ လွင်ႈလိၵ်ႈလၢႆးလႄႈသင် လွင်ႈပၢႆးမၢၵ်ႈမီးလႄႈသင် လွင်ႈတၢင်းၵႃႉတၢင်းၶၢႆလႄႈသင် လွင်ႈႁဵတ်းၵၢၼ်ပုၵ်ႇသွင်ႈ ၵူႈၸိူဝ်ႉၵူႈလွင်ႈၼႆႉ ၵွပ်ႈပိူဝ်ႈမၼ်းမီးၵူၼ်းသွၼ်။ ပေႃးတေဢဝ်ၼႂ်းလူၵ်ႈလေႃးၵဝႃႈ ပေႃးတေဢဝ်ၼႂ်းလေႃးၵုတ်ႉတရႃႇဝႃႈၼၼ်ႉ ၵွပ်ႈပိူဝ်ႈၵႅၼ်ႇၸဝ်ႈ သင်ႇသွၼ်ဝေႇၼေယျသတ်ႉတဝႃႇၼၼ်ႉ ၵူၼ်းႁၢႆႉပေႃးယဵၼ်းပဵၼ်ၵူၼ်းလီ ၵူၼ်းမိူၵ်ႈၼၼ်ႉ ပေႃးယဵၼ်းပဵၼ်ၵူၼ်းလီ တၢၼ်ႇတေလူင်းတၢင်းတႂ်ႈ ဢဝ်ၶိုၼ်ႈၵႂႃႇတၢင်းၼိူဝ် ၵွပ်ႈပိူဝ်ႈယိူင်းဢၢၼ်းၶွင်ပုတ်ႉထပဵၼ်ၸဝ်ႈႁဝ်း ၵူႈသူသူၼႆႉ ၵွပ်ႈပိူဝ်ႈႁႂ်ႈ ႁႂ်ႈႁဝ်းၼၼ်ႉၼႃႇ ပေႃးၸွတ်ႇထိုင်ၼိပ်ႉပၢၼ်ႇတီႈၵတ်းယဵၼ်။ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈပွင်ႉမႃးၼႆႉ ၶႂ်ႈႁဝ်းပဵၼ်ၵူၼ်းလီ ဢမ်ႇၸႂ်ႈ၊ ၶႂ်ႈႁဝ်းၶိုၼ်းပဵၼ်ၽီပဵၼ်သၢင်ၵေႃႈ ဢမ်ႇၸႂ်ႈ။ ယိူင်းဢၢၼ်းၽြႃးပဵၼ်ၸဝ်ႈၼႆႉ ၼမ်ႉထမ်းၵႂၢမ်းသွၼ်မၼ်းၸဝ်ႈၼႆႉ ၼင်ႇႁိုဝ်လႄႈ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ပေႃးတေပူၼ်ႉလွင်ႈတၢင်းတုၵ်ႉၶ ယႃႇၽိုတ်ႇၶၢၼ်ၸႂ် ထိုင်ၼိပ်ႉပၢၼ်ႇတီႈၵတ်းယဵၼ်။ တီႈၵေႇသုတ်းမၼ်းၼႆႉ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိၼႆႉ တေပိၵ်ႉပႅတ်ႈၼႆႉ ဢၼ်ၼၼ်ႉပဵၼ်ပိူင်လူင်။ ပေႃးၽြႃးပဵၼ်ၸဝ်ႈႁေႃးတြႃးႁူဝ်လႂ်ၼႆၵေႃႈ တႃႇဢၼ်ၵူၼ်းဢမ်ႇလႆႈတြႃးၼႆႉ မၼ်းဢမ်ႇမီး။ ပေႃးႁေႃးလႄႈ မၼ်းပဵၼ်ဢၵျူဝ်းတႃႇ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆတႄႉၵေႃႈ ၵႅၼ်ႇၸဝ်ႈၵေႃႈဢမ်ႇႁေႃးၼၼ်ႉ။ ဢၼ်ၼႆႉ ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်း ၵူႈၸိူဝ်ႉၵူႈလွင်ႈၼၼ်ႉ ႁေႃးတီႈလႂ် ယူႇတီႈလႂ် သဝ်းတီႈလႂ် မီးတီႈလႂ်ၼႆၵေႃႈ ၵွပ်ႈပိူဝ်ႈႁၼ်ထိုင်ဢၵျူဝ်းၽွၼ်းလီ ပုၼ်ႈတႃႇၵူၼ်းၵေႃႉၼၼ်ႉၼႆ တေလႆႈတြႃးၼႆ ဢမ်ႇၽိတ်းဢမ်ႇပၢင်းၵေႃႈ တိုၼ်းမိူဝ်း ၽြႃးပဵၼ်ၸဝ်ႈၼႆႉ ယူႇၵႆမွၵ်ႈၵႃႈႁိုဝ်ၵေႃႈ ၼႂ်းၶွပ်ႇသၸ်ႉၸဝလႃႇ တင်းမူတ်းတင်းသဵင်ႈၵေႃႈ တိုၼ်းတေမိူဝ်း။ သင်ဝႃႈၵူၼ်းၵေႃႉၼၼ်ႉ မၼ်းတေထုၵ်ႇလႆႈတြႃးယူႇၼႆတႄႉၵေႃႈ ဢမ်ႇလူဝ်ႇၽိတ်းပၢင်း။ ၽြႃးပဵၼ်ၸဝ်ႈတိုၼ်းမိူဝ်း။ ၵွပ်ႈပိူဝ်ႈၼၼ်ၼႃႇ ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းၼႆႉ ပေႃးမိူၼ်ၼင်ႇၼမ်ႉ တီႈဢၼ်ထွၵ်ႇလူင်းၼႆႉ တီႈတူၼ်ႈမႆႉ တီႈဢၼ်မၼ်းဢမ်ႇယၢမ်ႈၺႃးၼမ်ႉမႃးသီၽွၵ်ႈ၊ ၽႅၼ်ႇလိၼ်မိူင်း တီႈဢၼ်ဢမ်ႇယၢမ်ႈၺႃးၼမ်ႉမႃးသီၽွၵ်ႈၼၼ်ႉ ပေႃးမိူၼ်ၼင်ႇထွၵ်ႇလူင်းၵႂႃႇလႄႈ ဢၼ်ၸႃႉပဵၼ်ယိူဝ်ႈပဵၼ်ယႃႈ ပဵၼ်တူၼ်ႈမွၵ်ႇတူၼ်ႈသင်တႄႉၼႆၵေႃႈ ပေႃးၶိုၼ်ႈၶဵဝ်ၵႂႃႇမူတ်းမူတ်းၼၼ်ႉၼႃႇ။ ၼမ်ႉထမ်းၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၼင်ႇၶွင်တီႈဢၼ်ပိူၼ်ႈၶွမ်ႈဝႆႉၵေႃႈ ဢဝ်ငၢႆၶိုၼ်ႈဝႃႈ။ မိူၼ်ၼင်ႇတီႈဢၼ်မၼ်းလပ်းသိင်ႇ လႄႈႁဵတ်းႁႂ်ႈမၼ်းႁိူဝ်ႈလႅင်းဝႃႈ၊ မိူၼ်ၼင်ႇလိူၼ်လပ်းလႄႈ ထွင်ႇၾႆးလႅင်းဝႃႈ၊ ပေႃးမိူၼ်ၼင်ႇၵၢင်ဝၼ်းဢွၵ်ႇဝႃႈ၊ ပေႃးမိူၼ်ၼင်ႇလိူၼ်မူၼ်းဝႃႈ။ ၼႂ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းမီးဢၽူဝ်းတၢၼ်ႇ မၼ်းမီးၵႃႈမီးၶၼ် မီးလွၼ်ႉမီးၵႅၼ်ႇဢႃႈ။ ပေႃးဢမ်ႇမီးလွၼ်ႉမီးၵႅၼ်ႇၼႆ ၽြႃးပဵၼ်ၸဝ်ႈႁဝ်းတိုၼ်းဢမ်ႇႁေႃး။ ပေႃးမၼ်းတေပဵၼ်ဢၵျူဝ်းပုၼ်ႈတႃႇၵူၼ်းၵေႃႉၼၼ်ႉလႄႈသင်၊ ၸုမ်းမူႇၼၼ်ႉလႄႈသင်၊ ၵူၼ်းမိူင်းၼၼ်ႉလႄႈသင် တိုၼ်းတေဢွၵ်ႇ တိုၼ်းတေႁေႃးမႃး။ ဢၼ်ၼႆႉ မၼ်းပဵၼ်ၽိင်ႈထုင်းၶွင်ၽြႃးပဵၼ်ၸဝ်ႈႁဝ်း ၵူႈသူသူ တိုၼ်းတေလႆႈပဵၼ်ၸိူင်ႉၼႆ။ ပေႃးႁေႃးတြႃးၸိူင်ႉႁိုဝ်လႄႈ မၼ်းၸင်ႇတေပွင်ႇၼႆ မၢင်ၵေႃႉတေလႆႈႁေႃးၸိူင်ႉႁိုဝ် တေဢဝ်တြႃးဢၼ်လႂ်လႄႈ ႁေႃးပၼ်မၼ်း။ ၵူၺ်းၵႃႈ ပေႃးမၼ်းတူၺ်းၼႆ မၼ်းပႆႇသၢင်ႇထုၵ်ႇတိူဝ်ႉ မၼ်းပႆႇထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းတိူဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁေႃးတႃႇၵူၼ်းၵေႃႉၼၼ်ႉ။ သမ်ႉၶိုၼ်းသိုပ်ႇႁႃတၢင်ႇၵေႃႉ ဢၼ်ထုၵ်ႇတေမီး ထုၵ်ႇတေထူပ်း ထုၵ်ႇတေၺႃးတြႃးၼၼ်ႉ ၽြႃးပဵၼ်ၸဝ်ႈၸင်ႇတေလိူၵ်ႈလႄႈ ယူႇလၢႆၽြႃးပဵၼ်ၸဝ်ႈၼႆႉ ယူႇတီႈၵဝ်ႇတီႈလဵဝ် ထုၵ်ႇတီႈမိူဝ်းလႂ်ၵေႃႈမိူဝ်း ထုၵ်ႇတီႈၵႂႃႇယူႇ ႁေႃးထိုင်မိူင်းၽီၵေႃႈၶိုၼ်ႈၵႂႃႇ ထုၵ်ႇတီႈၶိုၼ်ႈၵႂႃႇမိူင်းသၢင်ၵေႃႈၶိုၼ်ႈၵႂႃႇ တေႃႈၼင်ႇသၢင်ႈမႁႃႇပြမ်ႇမႃႇ။ မၼ်းၵေႃႈဝူၼ်ႉဝႃႈ ၼႂ်းလူၵ်ႈလေႃးၵႃႉၼႆႉ မၼ်းပဵၼ်ၵူၼ်းၽၢၼ်ႇသၢင်ႇ ႁဵတ်းပဵၼ်မူတ်းမူတ်းဢႃႈ။ ဝႃႈၼႂ်းမိူင်းၽီလႄႈသင် မိူင်းၵူၼ်းၵၢင်လႄႈသင် မၼ်းပဵၼ်ၵေႃႉၽၢၼ်ႇသၢင်ႇဝႃႈ မၼ်းဝူၼ်ႉၸိူင်ႉၼၼ်ဝႃႈ။ ပေႃးမၼ်းဝူၼ်ႉၸိူင်ႉၼၼ်မႃး ၽြႃးပဵၼ်ၸဝ်ႈႁူႉၸႂ်မၼ်း ဢဝ်ၶိုၼ်ႈၵႂႃႇ ၵႂႃႇဝႃႈပၼ်မၼ်းၼၼ်ႉၼႃႇ။ ဢၼ်တီႈတၵႃႇၶုၼ်ဝူၼ်ႉၼၼ်ႉၼႆႉ မၼ်းၽိတ်း မၼ်းဢမ်ႇၸႂ်ႈမဵဝ်းၽၢၼ်ႇသၢင်ႇလႆႈ။ ယၢင်ႇၵူႈၸိူဝ်ႉၵူႈလွင်ႈ မၼ်းမီးလွင်ႈဢၵျွင်းၼႆ ၸင်ႇတေမီးဢၵျူဝ်းၼႆ ၽြႃးပဵၼ်ၸဝ်ႈႁဝ်း ဝႃႈသေၼၼ်ႉမႃးၼႆ ၶဝ်ၸင်ႇတေၶေႉၶဵင်ႇၵၼ်ၼၼ်ႉၼႃႇ။ မျၢတ်ႈတႄႉႁႃႉ ဢမ်ႇမျၢတ်ႈတႄႉႁႃႉ ၵွပ်ႈပိူဝ်ႈ ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ သတ်းတူဝ်လႂ်ၵေႃႈယဝ်ႉ မၼ်းယူႇတီႈလႂ် သဝ်းတီႈလႂ်ၼႆႉ ၶုၼ်သၢင်မႁႃႇပြမ်ႇမႃႇၼႆႉ ႁၼ်လႆႈသဵင်ႈသဵင်ႈ ၵေႃႈၶႂ်ႈႁၼ်။ ၼႆႉၶဝ်ပျႃးၽုင်းတၶူဝ်းၼႆႉၵၼ် ယူႇလၢႆလႄႈ မႁႃႇပြမ်ႇမႃႇၼႆႉ မၼ်းၵေႃႈပျႃးၽုင်းတၶူဝ်း ၵေႃႈဝိၼ် ၽၢၼ်ႇပဵၼ်မူတ်းလႄႈ ၽၢၼ်ႇပဵၼ်ၼွၼ်လဵၵ်ႉလဵၵ်ႉ ၵႂႃႇယူႇၼမ်ႉပၢင်ႇလၢႆႇလႄႈသင် ၵႂႃႇယူႇတီႈလႂ်တီႈလႂ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်းၼႆႉ ၵႂႃႇႁၼ်ၵူႈတီႈၵူႈတၢင်း။ ၵမ်းလိုၼ်းသုတ်းမႃးၵေႃႈ ယွမ်းၵၢၼ်ႉ ပေႃးၸိူင်ႉၼၼ်ၼႆႉ တူၵ်းၽြႃးပဵၼ်ၸဝ်ႈႁဝ်းဢႃႈ။ မိူဝ်ႈလဵဝ်ၼႆႉ ၶႃႈႁဝ်းမိူဝ်းယူႇတီႈလႂ်ၵေႃႈ ၸဝ်ႈႁဝ်းႁၼ်မူတ်း ၵူၺ်းၵႃႈ ၸဝ်ႈႁဝ်းၼႆႉ ယင်းပႆႇပျႃးၽုင်းၼႄတိူဝ်ႉလူးၼႆ။ ၵေႃႈၼႆ ၽြႃးပဵၼ်ၸဝ်ႈၶဝ် ၵႂႃႇတီႈပဵၼ်ၽြႃးသမႃႇပတ်ႉ ၶဝ်ၵႂႃႇတီႈပဵၼ်ၼိရေႃးထသမႃႇပတ်ႉၼႆလႄႈ တဵဝ်းယူႇၼိူဝ်ၵွၵ်းႁူဝ်မၼ်းၼႃႇ။ မၼ်းၵႂႃႇလမ်တူၺ်းၼႂ်းၶွပ်ႇသၸ်ႉၸဝလႃႇ သႅၼ်လေႃးၵထၢတ်ႈၼႆႉၼႆႉ ၵႂႃႇတူၺ်းတီႈလႂ်ၵေႃႈ ဢမ်ႇႁၼ်ဝႃႈ ၽြႃးပဵၼ်ၸဝ်ႈမီးတီႈလႂ်ၼႆႉ။ မၼ်းတူၺ်းၸိူဝ်ႉၵေႃႈ မၼ်းဢမ်ႇႁၼ်လႆႈဝႃႈ မၼ်းၸင်ႇလႆႈယွမ်းၵၢၼ်ႉၼႃႇ။ ဢေႃႈ မိူဝ်ႈလဵဝ်ၼႆႉ ၶႃႈပေႉယွမ်းၵၢၼ်ႉၼႃႇ ၸဝ်ႈႁဝ်းမီးတီႈလႂ်ၶႃႈ။ ၵေႃႈမီးယူႇၼိူဝ်ၵွၵ်းႁူဝ်မၼ်းၼႆႉ ၽၢႆႇသၢင်းၸႅတ်ႈမၼ်းယူႇၼိူဝ်ၵွၵ်းႁူဝ် ၶုၼ်သၢင်မႁႃႇပြမ်ႇမႃႇ။ မၼ်းၸင်ႇလႆႈတႆႇလူင်းမႃးၼႂ်းၵွၵ်းႁူဝ်ၼႆႉ မၼ်းၸင်ႇလႆႈယွမ်းမႃႇၼမၼ်းၼႆလႄႈ လႆႈထွမ်ႇတြႃးၽြႃးပဵၼ်ၸဝ်ႈၵေႃႈ တူၵ်းပဵၼ်ဢရိယႃႇ။ ဢၼ်ၼႆႉ ပေႃးထုၵ်ႇတီႈလႆႈသွတ်ႇၼႆႉ တေႃႇတၢင်ႇထိုင်မိူင်းသၢင်ၵေႃႈ မၼ်းၸဝ်ႈၵေႃႈမိူဝ်း ပေႃးထုၵ်ႇတီႈသွတ်ႇ ထုၵ်ႇတီႈႁေႃးပၼ်ၼၼ်ႉ ပေႃးမၼ်းတေပဵၼ်ဢၵျူဝ်းပုၼ်ႈတႃႇ ၵူၼ်းၵေႃႉၼၼ်ႉလႄႈသင် ၽီၵေႃႉၼၼ်ႉလႄႈသင် သၢင်ၵေႃႉၼၼ်ႉလႄႈသင် ၵွပ်ႈပိူဝ်ႈၼၼ်ၼႃႇ တြႃးၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မၼ်းမျၢတ်ႈလိူဝ်သေ တင်းမူတ်းတင်းသဵင်ႈ ဢၼ်တေမႃးၶိုတ်း မျၢတ်ႈလွၼ်ႉတွၼ်းၵႄႈ ၼႂ်းပိင်ႇၺႃႇတၢင်းႁူႉတၢင်းမေႃ ၼႂ်းလူၵ်ႈလေႃးၵႃႉလူင်ၼႆႉ ဢမ်ႇဝႃႈပိင်ႇၺႃႇၼႂ်းမိူင်းၵူၼ်းလႄႈသင် ပိင်ႇၺႃႇၼႂ်းမိူင်းၽီမိူင်းသၢင်ၵေႃႈ တႃႇတေမျၢတ်ႈလွၼ်ႉတွၼ်းၵႄႈလိူဝ်ပိင်ႇၺႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉပဵၼ်တြႃးယတၼႃႇ။ သင်ႇၶႃႇယတၼႃႇၼႆႉၵေႃႈ သင်ႇၶႃႇယတၼႃႇၼႆႉၵေႃႈ ၸႅၵ်ႇၽႄဝႆႉ မီးသွင်ၵေႃႉ မီးသွင်ၸုမ်း။ သမုတိလႄႈ ဝိမုတိၼၼ်ႉၼႃႇ။ ႁွင်ႉဝႃႈ သင်ႇၶႃႇသမုတိဢရိယႃႇလႄႈ သင်ႇၶႃႇပရမတ်ႉ သင်ႇၶႃႇသမုတိလႄႈ ဢရိယႃႇသင်ႇၶႃႇ သမုတိသင်ႇၶႃႇ မီးသွင်ဢၼ်။ သမုတိသင်ႇၶႃႇၼႆႉၵေႃႈ တေလႆႈႁဵၼ်းဢဝ် ပိင်ႇၺႃႇတၢင်းႁူႉတၢင်းမေႃ ပရိယတ်ႉၼၼ်ႉ ၼႂ်းပိတၵၢတ်ႈသၢမ်ၵွင် ဢၽိထမ်ႇမႃႇ သုတ်ႉတၼ်ႇတႃႇ ဝိၼႆး တင်းမူတ်းတင်းသဵင်ႈ မီးယူႇ 84,000။ မၢင်ၵေႃႉၵေႃႈ ၵဵင်ႇတင်းဝိၼႆး၊ မၢင်ၵေႃႉၵေႃႈ ၵဵင်ႇတင်းဢၽိထမ်ႇမႃႇ၊ မၢင်ၵေႃႉၵေႃႈ ၵဵင်ႇတင်းသုတ်ႉတၼ်ႇၼၼ်ႉ။ တူဝ်ၸဝ်ႈၵဝ်ႇၼႆႉ တေလႆႈႁၢမ်ႈလႆႈႁဵၼ်းဢဝ်ၼႆႉ ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ လိူဝ်သေဝႃႈ ႁဵတ်းၵၢၼ်ၶၼ်ႇထထုရလႄႈ ဝိပသ်သၼႃႇထုရ။ ၶၼ်ႇထထုရၼႆႉၵေႃႈ တေလႆႈႁဵၼ်းႁူႉဢဝ်လွင်ႈတၢင်းမေႃ ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢဝ်မႃးသင်ႇမႃးသွၼ်ပၼ်တၵႃႇ ဢဝ်မႃးသင်ႇမႃးသွၼ်ပၼ်လုၵ်ႈၼွင်ႉတပႄး ၼင်ႇႁိုဝ်လႄႈ တေဢမ်ႇယၢင်ႈတၢင်းၽိတ်း ၼင်ႇႁိုဝ်လႄႈ တေၵႂႃႇၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ဢၼ်လႆႈႁေႃးဝႆႉလီလီငၢမ်းငၢမ်းၼၼ်ႉ မီးတႃႇတေမႃးတေႃႇမႃးထဵင်လႆႈၼၼ်ႉ ဢဝ်ၶေႃႈသင်ႇၵႂၢမ်းသွၼ်ဢၼ်ၼၼ်ႉ ဢဝ်မႃးသင်ႇမႃးႁေႃးပၼ်ႁဝ်း။ ဢၼ်ၼႆႉပိူၼ်ႈႁွင်ႉဝႃႈ ၶၼ်ႇထထုရ။ ဝိပသ်သၼႃႇထုရၼႆႉ ဝိပသ်သၼႃႇထုရၼႆႉ ၼင်ႇႁိုဝ်မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မၼ်းတေၵိူတ်ႇၶိုၼ်ႈ၊ ၼင်ႇႁိုဝ်သဵၼ်ႈတၢင်းသိုဝ်ႈသိုဝ်ႈ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉလီလီၼၼ်ႉ ၼင်ႇႁိုဝ်ပေႃးတေလႆႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉ ႁွင်ႉဝႃႈ ဝိပသ်သၼႃႇၺၢၼ်ႇၼၼ်ႉ ပိူၼ်ႈႁွင်ႉဝႃႈ တႃႇတေလႆႈမႃးၶဝ်ႈဢထိထၢၼ်ႇ ၶဝ်ႈတြႃး ၼင်ႈတြႃး တႃႇတေႁႃဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ႁွင်ႉဝႃႈ ဝိပသ်သၼႃႇထုရ။ ဢၼ်မိူၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉႁွင်ႉဝႃႈပဵၼ်သင်ႇၶႃႇ ဢၼ်ႁဝ်းၵိုင်ႇထုၵ်ႇ ၵိုင်ႇဝႆႈ ၵိုင်ႇသႃ ၵိုင်ႇထုၵ်ႇပဵၼ်ၶူးသြႃႇသုမႃးႁဝ်း ထုၵ်ႇဢၼ်ႁဝ်းၵူမ်ႈၼွမ်းလႄႈ ယူႇၼႂ်းမၢၵ်ႇႁူဝ်ၸႂ်ႁဝ်းဝႆႉယူႇသေႇသေႇၼႆႉ ပေႃးႁဝ်းလႆႈထူပ်းလႆႈၺႃးသၢမ်သူႇသၢမ်ဢၼ်ၼႆႉ ပွင်ႇဝႃႈ ယတၼႃႇၼႆႉ မီးတီႈၼႂ်းမၢၵ်ႇႁူဝ်ၸႂ်ဝႆႉႁဝ်းယူႇသေႇသေႇ။ ၵူၺ်းၵႃႈ မိူဝ်ႈလႂ်လႄႈ မၼ်းပႆႇႁွတ်ႈ ပႆႇၸွတ်ႇ ပႆႇထိုင်ၽင်ႇတၢင်းပုၼ်ႉ၊ မိူဝ်ႈလႂ်လႄႈ ပႆႇပိၵ်ႉဢပႄႇသိပ်း ၽုမ်ႇမိလႆႈတိူဝ်ႉၼႆတႄႉၵေႃႈ မၼ်းပႆႇပဵၼ်ဝႃႈ ပဵၼ်သတ်ႉထႃႇဝိသုတ်ႉထိလႆႈတိူဝ်ႉ။ မၼ်းတိုၵ်ႉပဵၼ်သတ်ႉထႃႇပတုပတၢၼ်ႇယူႇ၊ မၼ်းမေႃၽိတ်းမေႃပိူင်ႈ သတ်ႉထႃႇၼႆႉ သတ်ႉထႃႇၶွင်ပုထုၸၼႃႇ ဢၼ်ဝႃႈၼၼ်ႉ မၼ်းမေႃပိူင်ႈဝႃႈ မၼ်းဢမ်ႇမၼ်ႈၵိုမ်းလႆႈဝႃႈ ပေႃးပဵၼ်ပုထုၸၼႃႇ။ တွၼ်ႈဝႃႈ ပေႃးပဵၼ်သတ်ႉထႃႇၵေႃႈ ပဵၼ်မဵဝ်းသတ်ႉထႃႇလီ၊ ပဵၼ်သတ်ႉထႃႇပတုပတၢၼ်ႇ ပေႃးပဵၼ်သိၼ်ၵေႃႈ ပဵၼ်သိၼ်ပတုပတၢၼ်ႇ မၼ်းဢမ်ႇၸႂ်ႈပဵၼ်သိၼ်တႄႉၼၼ်ႉၼႃႇ။ ပေႃးပဵၼ်ဢရိယႃႇၵွၼ်ႇ မၼ်းတေလႆႈပဵၼ်သတ်ႉထႃႇဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိလႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပိၵ်ႉဢပႄႇသိပ်း ၵုမ်ႇမီးလႆႈယဝ်ႉၼႆၵေႃႈ ႁဝ်းၸင်ႇတေယုမ်ႇယုမ်ႇလီလီ ႁဝ်းၸင်ႇတေလႆႈယဝ်ႉဢႃႈ။ မိူဝ်ႈလဵဝ်ၼႆႉ ႁဝ်းၽိုၵ်းတႃႇတေလႆႈ၊ ၵူၺ်းၵႃႈ ပေႃးလႆႈမႃးယဝ်ႉၵေႃႈ မၼ်းဢမ်ႇႁၢႆၼၼ်ႉၼႃႇ။ ပေႃးပဵၼ်မဵဝ်းယတၼႃႇ ၵႅဝ်ႈမျၢတ်ႈသႅင်ၼႆၵေႃႈ ဢၼ်ၼႆႉမျၢတ်ႈလိူဝ်ပိူၼ်ႈသဵင်ႈသဵင်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ။ ၵွပ်ႈပိူဝ်ႈၼၼ်ၼႃႇ ၸွင်ႇဝႃႈ ႁဝ်းမႃးယူႇၼႂ်းလွႆၵႅဝ်ႈလွႆသႅင်ယဝ်ႉၼႆၵေႃႈ လိူၵ်ႈဢဝ်ဢၼ်လီလီမၼ်းၼႃႇ။ ဢၼ်မၼ်းမီးၵႃႈမီးၶၼ်ၼႃႇ ႁဝ်းလူဝ်ႇဢဝ်လိူၵ်ႈပွၵ်ႈ။ မဵဝ်းယတၼႃႇတၢင်းၼွၵ်ႈၼႆႉ ႁဵတ်းႁႂ်ႈႁဝ်းတုၵ်ႉၶ ႁဵတ်းႁႂ်ႈႁဝ်းၶၢၼ်ၸႂ်လူး။ မၢင်မီးလီပဵၼ်ၶိုၵ်ႉၵေႃႈယဝ်ႉ ပဵၼ်ၸဝ်ႈပဵၼ်ၶုၼ်ၵေႃႈ ဢမ်ႇၵတ်းဢမ်ႇယဵၼ်လႆႈ။ ယူႇမိူင်းၼိုင်ႈၶၢႆႉမိူင်းၼိုင်ႈ ယူႇဝၢၼ်ႈၼိုင်ႈၶၢႆႉဝၢၼ်ႈၼိုင်ႈ ႁိမ်ၵၼ်ယူႇ တိုင်းဝၢၼ်ႈတိုင်းလုၵ်ႈ တိုင်းၵမ်ႇၽႃႇ တေႃႇတိုၵ်းပဵၼ်သိုၵ်းပဵၼ်သိူဝ်ယူႇ ပေႃးဢမ်ႇၵိုတ်း ဢမ်ႇယင်ႉဢမ်ႇသဝ်း ဢီႈပွၵ်ႈလူး ႁိမ်ဢႃႇၼႃႇဢမ်းၼၢတ်ႈ ႁိမ်ငိုၼ်းႁိမ်ၶမ်း ႁိမ်ပၢႆးမၢၵ်ႈမီးလီပဵၼ် ႁိမ်ၵေႃႉႁိမ်ၵူၼ်းၵၼ်ၼႆႉ မီးမိူဝ်ႈၵတ်းယဵၼ်လူး ပေႃးဢဝ်ၼႂ်းလူၵ်ႈလေႃးၵဝႃႈၼႆ။ ၸွင်ႇဝႃႈ ယတၼႃႇမဵဝ်းၼၼ်ႉၼႆႉ မၼ်းၸၢင်ႈႁဵတ်းႁႂ်ႈမီးယၢၼ်ႇသူႇ မၼ်းၸၢင်ႈၼိပ်ႉၸၢၵ်ႈ မၼ်းၸၢင်ႈဢဝ်ဢႃႇယုဢသၢၵ်ႈပိူၼ်ႈတၢႆ ၸၢင်ႈၽိတ်းသိၼ်ၽိတ်းထမ်းလႆႈ။ ၸွင်ႇဝႃႈ ယတၼႃႇမဵဝ်းၼၼ်ႉ မၼ်းၵတ်းယဵၼ် မၼ်းလိူတ်ႇ မၼ်းႁွၼ်ႉ မၼ်းမႆႈ။ ၸွင်ႇဝႃႈ ယတၼႃႇ တီႈဢၼ်ႁဝ်းဝႃႈမႃးၼႆႉၼႆႉ မၼ်းၵတ်းယဵၼ်ဢႃႈ။ ပေႃးၽင်ယူႇၼႂ်းတူဝ်ၼႂ်းၸႂ်ႁဝ်းၼႆၵေႃႈ မၼ်းယူႇမိူဝ်ႈလႂ် ၶုၵ်းၸႂ်လႆႈမိူဝ်ႈလႂ်ၵေႃႈ ၵတ်းယဵၼ်မိူဝ်ႈၼၼ်ႉ။ မၼ်းလႆလွင်ႈၸွမ်းလူၵ်ႈလေႃးၵ မၼ်းႁူႉသၽႃႇဝၶွင်လူၵ်ႈလေႃးၵ။ မၼ်းထူပ်းၺႃးလေႃးၵထမ်ႇၼႆၵေႃႈ မၼ်းတုမ်ႉတိူဝ်ႉ။ ဢၼ်ၼႆႉၵေႃႈ မၼ်းမျၢတ်ႈၸိူင်ႉၼၼ်ၵေႃႈ ႁဝ်းဝႃႈ ယတၼႃႇဢၼ်ဝႃႈၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃး ၸၢင်ႈတိုဝ်းၵၼ်တြႃးၼႆႉၵေႃႈ ပိူင်တႄႉမၼ်းၵေႃႈ မိူၼ်ၸိူင်ႉၼၼ်ၼၼ်ႉ။ ယူႇလၢႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးဝႆႉၸိူင်ႉႁိုဝ်ၼႆ လွင်ႈတၢင်းတီႈဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆၼႆႉ ၼႂ်းထမ်ႇမသဵတ်ႈၸႃႇတြႃး တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉ ပထမဢွၼ်တၢင်းသုတ်း မိူဝ်ႈလိူၼ် 8 မူၼ်းတႆး လိူၼ် 9 မူၼ်းၽၢႆႇမိူင်းၼႆႉၼႆႉ ၽြႃးပဵၼ်ၸဝ်ႈႁေႃးထမ်ႇမၸၵ်ႉၼၼ်ႉ။ လႄႈၵေႃႈ ပိူဝ်ႈဝၼ်းမိူဝ်ႈၼႆႉ ပဵၼ်ၶမ်ႈၶိုၼ်းဝၼ်းထူၼ်ႈ 6 ယဝ်ႉၼႆၵေႃႈ ႁဝ်းၵေႃႈတေဢဝ်ပိူင်ဢၼတ်ႉတတြႃးၼၼ်ႉ မႃးသပ်းလႅင်းပၼ် တေႃႇထိုင်ပေႃးႁွတ်ႈထိုင် ၶမ်ႈၶိုၼ်းဝၼ်းထူၼ်ႈ 10 ၼႂ်းယူႇဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ႁဝ်းတေသိုပ်ႇႁေႃးၵႂႃႇ။ မၢင်ၵေႃႉမၢင်ၽူႈၵေႃႈ ယင်းပႆႇလႆႈယိၼ်းလႆႈထွမ်ႇတိူဝ်ႉ၊ ဢၼ်လႆႈယိၼ်းၵေႃႈ ယိၼ်းပေႃးၶႃႈၼႃႇ၊ ဢၼ်ပႆႇလႆႈယိၼ်းၵေႃႈ ပႆႇလႆႈယိၼ်းတိူဝ်ႉ။ ၵူၺ်းၵႃႈ တြႃးၼႆႉ ပေႃးမႃးဝူၼ်ႉမိူဝ်ႈလႂ် ထွမ်ႇမိူဝ်ႈလႂ်ၵေႃႈ ပေႃးႁဝ်းၶဝ်ႈဢူၵ်းၶဝ်ႈၸႂ်ၼႆႉ မၼ်းတိုၼ်းမႂ်ႇယူႇတိၵ်းတိၵ်းၼၼ်ႉၼႃႇ၊ မၼ်းတိုၼ်းၶိုတ်းၵၢပ်ႈၶိုတ်းပၢၼ်ယူႇတိၵ်းတိၵ်းၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းဢမ်ႇပႃးၸႂ်တႄႉၵေႃႈ မၼ်းမႂ်ႇၵိုမ်းမႂ်ႇ တိုၵ်ႉဝႃႈဢၼ်ၵဝ်ႇတိၵ်းတိၵ်းၼၼ်ႉၼႃႇ။ မၼ်းမီးတီႈႁဝ်းပႃးဢူၵ်းပႃးၸႂ်တင်းၵမ်း၊ မၼ်းမီးတီႈႁဝ်းမီးႁႅင်းသတ်ႉထႃႇတင်းၵမ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းဝႃႈ ၵွပ်ႈပိူဝ်ႈႁဝ်းလႆႈၵိူတ်ႇ ၼႂ်းထမ်ႇမၸၵ်ႉၼႆႉ မၼ်းဝႃႈဝႆႉၸိူင်ႉၼၼ်၊ ပေႃးသပ်းလႅင်းပဵၼ်ၵႂၢမ်းတႆးႁဝ်းၼၼ်ႉ ၵွပ်ႈပိူဝ်ႈမီးလွင်ႈတၢင်းၵိူတ်ႇ ၵေႃႈတွင်ႈမီးလွင်ႈတၢင်းၸဵပ်းပဵၼ်ထမ်ႇမတႃႇ။ ၵွပ်ႈပိူဝ်ႈမီးလွင်ႈတၢင်းၸဵပ်းၼႆႉ ၵေႃႈတွင်ႈမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ။ ပေႃးမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ၵေႃႈတွင်ႈမီးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ်။ ပေႃးမီးလွင်ႈတၢင်းပဵၼ်ထမ်ႇမတႃႇၼႆႉ ၵေႃႈတိုၼ်းတေမီးလွင်ႈတၢင်းတၢႆပဵၼ်ထမ်ႇမတႃႇ။ ဢမ်ႇမီးၽႂ်လွတ်ႈဝႄႉလႆႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ။ ပေႃးႁဝ်းယင်းတိုၵ်ႉမီးၵိူတ်ႇ ၵေႃႈတိုၼ်းတေလႆႈထဝ်ႈမၼ်ႈမၼ်ႈဢႃႈ။ ဢမ်ႇၶႂ်ႈထဝ်ႈ ၵေႃႈတိုၼ်းတေလႆႈထဝ်ႈဢႃႈ။ ပေႃးႁဝ်းမီးလွင်ႈတၢင်းထဝ်ႈမၼ်ႈမၼ်ႈ လွင်ႈတၢင်းပဵၼ် တၢင်းၸဵပ်း တၢင်းမႆႈ ၵေႃႈတိုၼ်းတေမႃးယူႇၸွမ်းတူဝ်ႁဝ်း ဢမ်ႇပူၼ်ႉလႆႈၼင်ႇၵဝ်ႇ။ ပေႃးမီးၵိူတ်ႇ ၵေႃႈတိုၼ်းမီးထဝ်ႈ၊ ပေႃးမီးထဝ်ႈ ၵေႃႈတိုၼ်းမီးပဵၼ်၊ ပေႃးမီးလွင်ႈတၢင်းပဵၼ် တၢင်းၸဵပ်း တၢင်းမႆႈၼႆႉၵေႃႈ တၢင်းတၢႆဢၼ်ဝႃႈၼၼ်ႉ တိုၼ်းဢမ်ႇလွတ်ႈလႆႈ၊ တိုၼ်းတေလႆႈထူပ်းလႆႈၺႃးမၼ်ႈမၼ်ႈ။ ႁဝ်းမီးလွင်ႈတၢင်းထူပ်းၺႃးၵၼ်သေတႃႉၼႆၵေႃႈ လွင်ႈတၢင်းၽၢတ်ႇယၢၼ်ဢၼ်ဝႃႈၼၼ်ႉ တိုၼ်းတေလႆႈၽၢတ်ႇမၼ်ႈမၼ်ႈ။ ၽၢတ်ႇလိပ်းၵေႃႈ တိုၼ်းတေၽၢတ်ႇတၢႆဢႃႈ ဝၼ်းၼိုင်ႈၸဝ်ႉၸဝ်ႉ။ ၼႂ်းတၢင်းၼၢၼ်းၼၼ်ႉ 40 50 ပီ တၢင်းမိူင်းၼႆႉသင် 30 40 ပီ တၢင်းၼၢၼ်းၼၼ်ႉၼႆႉသင် ဢၼ်ႁဝ်းယူႇတီႈၼႆႈတႄႉၵေႃႈ ပေႃးႁဝ်းဝႃႈ ထၢင်ႇ 50 တႄႉၵေႃႈ ဢမ်ႇၺႃးၵၼ်ၼႆယဝ်ႉ၊ ထၢင်ႇ 50 ပီတႄႉ ၵႂႃႇၽႂ်ၵႂႃႇမၼ်းၼေႃႈ၊ ၵႂႃႇၸွမ်းၵၢမ်ႇၵုသူဝ်ႇၽႂ်ၵုသူဝ်ႇမၼ်းၼႃႇ။ ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉဢႃႈ။ မိူဝ်ႈမၼ်းပႆႇၵႂႃႇတူၺ်းတႄႉၵေႃႈ ယႃႇပေၶႂ်ႈၵႂႃႇဢဝ်ဢႃႈ။ ယႃႇပေပိုင်ႈဢိင်ၵၢမ်ႇဢႃႈ၊ ႁႂ်ႈယူႇၼိူဝ်ၵၢမ်ႇႁႂ်ႈလႆႈ၊ ႁႂ်ႈပိၵ်ႉဢပႄႇသီႇၽုမ်ႇမိၼႆႉႁႂ်ႈလႆႈ။ မိူဝ်ႈႁဝ်းယင်းတိုၵ်ႉမီးဢႃႇယုဢသၢၵ်ႈသၢႆၸႂ်ယူႇၼႆႉ ႁဝ်းၵေႃႈလူဝ်ႇၶတ်းၸႂ် ၼင်ႇႁိုဝ်ၵဝ်တေဢမ်ႇၵိူတ်ႇ ၼင်ႇႁိုဝ်လႄႈၵဝ်တေဢမ်ႇထဝ်ႈ ၼင်ႇႁိုဝ်ၵဝ်တေဢမ်ႇပဵၼ် ၼင်ႇႁိုဝ်ၵဝ်တေဢမ်ႇတၢႆ။ ၵွပ်ႈပိူဝ်ႈၼၼ်ၼႃႇ တီႈႁဝ်းဝႃႈမႃးၼၼ်ႉ ၵွပ်ႈပိူဝ်ႈမီးၵိူတ်ႇၵေႃႈမီးထဝ်ႈ မီးထဝ်ႈၵေႃႈမီးပဵၼ် မီးပဵၼ်ၵေႃႈမီးတၢႆ မီးထူပ်းၺႃးၵေႃႈမီးလွင်ႈတၢင်းၽၢတ်ႇယၢၼ် ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းတိုၼ်းပဵၼ်ၸိူင်ႉၼႆယူႇ တီႈပၼ် ၶိုၼ်ႈပၼ်လူင်း ပၼ်တူင်ႇၵႂႃႇပၼ်တူင်ႇမႃး ဢၼ်ၼပ်ႉၶပ်ႉမၼ်းလႆႈ ဢမ်ႇႁႃတၢင်းဢွၵ်ႇမၼ်းလႆႈ။ ၵွပ်ႈပိူဝ်ႈဢၵျွင်းၵိူတ်ႇ ဢၵျူဝ်းၵေႃႈထဝ်ႈ၊ ၵွပ်ႈပိူဝ်ႈဢၵျွင်းထဝ်ႈ ဢၵျူဝ်းၵေႃႈၸဵပ်း၊ ၵွပ်ႈပိူဝ်ႈဢၵျွင်းၸဵပ်း ဢၵျူဝ်းၵေႃႈတၢႆ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်မၼ်းၼႃႇ။ ၵွပ်ႈပိူဝ်ႈလႆႈထူပ်းယဝ်ႉၼႆၵေႃႈ တိုၼ်းတေလႆႈၽၢတ်ႇ၊ ၵွပ်ႈပိူဝ်ႈႁဵတ်းသင်ဝႆႉၵေႃႈ တိုၼ်းတေလႆႈၶၢမ်ႇ၊ ၵွပ်ႈပိူဝ်ႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းလီၵေႃႈ တေလႆႈၸၢင်ႇ၊ ပေႃးႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းၶီၵေႃႈ တေလႆႈၶၢမ်ႇ။ မၼ်းမီးၵၼ်ၼၼ်ႉၵူၺ်း၊ မီးဢၵျွင်းလႄႈဢၵျူဝ်း မီးႁဵတ်ႇလႄႈမီးၽူၼ် သဵင်ႈသဵင်ႈ။ ႁဝ်းႁဵတ်းဢၼ်လႂ်ဝႆႉၵေႃႈ ႁဝ်းတိုၼ်းဢမ်ႇပေလႆႈလႃးလႃးၼၼ်ႉၼႃႇ၊ တိုၼ်းတေလႆႈထူပ်းလႆႈၺႃးမၼ်းမႃး။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းဢမ်ႇၶႂ်ႈထဝ်ႈ ပေႃးႁဝ်းဢမ်ႇၶႂ်ႈပဵၼ် ပေႃးႁဝ်းဢမ်ႇၶႂ်ႈတၢႆ ႁဝ်းၵေႃႈယႃႇပေၵိူတ်ႇဢႃႈ။ ၵွပ်ႈပိူဝ်ႈမၼ်းလုၵ်ႉတီႈၵိူတ်ႇမႃးလူး၊ ယႃႇပေၶႂ်ႈၵိူတ်ႇယဝ်ႉ။ ပေႃးဢမ်ႇၶႂ်ႈထဝ်ႈ ပေႃးဢမ်ႇၶႂ်ႈပဵၼ် ပေႃးဢမ်ႇၶႂ်ႈတၢႆ ပေႃးဢမ်ႇၶႂ်ႈႁွင်ႉၶႂ်ႈႁႆႈ ပေႃးဢမ်ႇတေလႆႈၵႂႃႇထူပ်းဢၵုသူဝ်ႇတင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈၵိူတ်ႇမႃး မၼ်းၸင်ႇတေႁဵတ်းမႃးလႆႈၼႃႇ ၵၢၼ်လီၵၢၼ်ႁၢႆႉၼႆႉ။ ပေႃးဢဝ်ငၢႆႈငၢႆႈမၼ်းတႄႉၵေႃႈ ယႃႇပေၵိူတ်ႇဢႃႈ။ ယဝ်ႉတီႈၼၼ်ႈၵမ်းလဵဝ်ဢႃႈ။ ပေႃးဢမ်ႇၵိူတ်ႇၼႆၵေႃႈ မၼ်းတိုၼ်းဢမ်ႇထဝ်ႈဢႃႈ၊ ပေႃးဢမ်ႇထဝ်ႈၵေႃႈ မၼ်းတိုၼ်းဢမ်ႇပဵၼ်ဢႃႈ၊ ပေႃးဢမ်ႇပဵၼ်ၵေႃႈ မၼ်းတိုၼ်းဢမ်ႇတၢႆဢႃႈ၊ ပေႃးဢမ်ႇမီးလွင်ႈတၢင်းထူပ်းၺႃးၵေႃႈ မၼ်းတိုၼ်းဢမ်ႇမီးလွင်ႈတၢင်းၽၢတ်ႇယၢၼ်ဢႃႈ။ ပေႃးႁဝ်းဢမ်ႇႁဵတ်းလွင်ႈတၢင်းမိူၵ်ႈၼႆၵေႃႈ ႁဝ်းၵေႃႈဢမ်ႇလႆႈၶၢမ်ႇ။ ပေႃးတေပိုင်ႈဢိင်လွင်ႈတၢင်းလီဢၼ်လဵဝ်ၼႆၵေႃႈ သမ်ႉတေလႆႈၸၢမ်ႇၵေႃႈ သမ်ႉဢမ်ႇယဝ်ႉၼင်ႇၵဝ်ႇ။ တီႈယဝ်ႉယဝ်ႉမၼ်းၼႆႉ တေလႆႈဝႃႈႁိုဝ်ၼႃႇ၊ ယႃႇပေၵိူတ်ႇၼၼ်ႉၼႃႇ၊ ယဝ်ႉတီႈၼၼ်ႈၼႃႇ။ တြႃးတီႈဢၼ်ဢမ်ႇၵိူတ်ႇၼႆႉ မီးယူႇႁႃႉၼႆ။ ဢၼ်မၼ်းၵိူတ်ႇၼႆႉ ၵွပ်ႈပိူဝ်ႈႁဝ်းတိတ်း ႁဝ်းၸပ်း ႁဝ်းပႅၼ်ႈၼႃႇ၊ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ၊ ၵွပ်ႈပိူဝ်ႈမီးလွင်ႈတၢင်းဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး ဢမ်ႇယွမ်းၽႃႈဝၢင်း၊ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼၼ်ႉ၊ မႆႈၸႂ်ႁိူၼ်း မႆႈၸႂ်ဢုတ်ႉၸႃႇၶူဝ်းၶွင်၊ မႆႈၸႂ်လုၵ်ႈ မႆႈၸႂ်လၢၼ် မႆႈၸႂ်ပီႈၸႂ်ၼွင်ႉ မႆႈၸႂ်ဝၢၼ်ႈၸႂ်မိူင်း။ ဝၢၼ်ႈႁဝ်းၵေႃႈဢမ်ႇလႆႈတေႃႈလူး၊ မိူင်းႁဝ်းၵေႃႈဢမ်ႇလႆႈတေႃႈလူး၊ ပေႃးႁဝ်းတေၵႂႃႇၼိပ်ႉပၢၼ်ႇၼၼ်ႉဝႃႈၼႆ ၽႂ်တေမႃးဢဝ်ဝၢၼ်ႈဢဝ်မိူင်းႁဝ်းလႃႇ။ တွၼ်ႈၼင်ႇႁဝ်းယူႇမိူဝ်ႈလဵဝ်ၼႆႉ ဝၢၼ်ႈပိူၼ်ႈမိူင်းပိူၼ်ႈမီး ၵူၺ်းၵႃႈမိူင်းႁဝ်းၼႆႉ ဢမ်ႇပႆႇမီးလူး။ ႁဝ်းမီးၵေႃႈပိူၼ်ႈမႃးႁိမ်။ မၢင်ပွၵ်ႈၶႂ်ႈဝႃႈၵေႃႈ ႁဝ်းတေဝႃႈၸိူင်ႉၼၼ်၊ ၶႂ်ႈဝႃႈၵေႃႈ တေဝႃႈၸိူင်ႉၼၼ်ယူႇ။ ဢၼ်ႁဝ်း ၵူၺ်းၵႃႈ ၵၢၼ်ၽႂ်ၵၢၼ်မၼ်းၼေႃႈ။ ပေႃးတေဝႃႈ လိုၵ်ႉလိုၵ်ႉတႄႉ ၵၢၼ်သႃႇသၼႃႇၼႆႉ မၼ်းပဵၼ်ၵၢၼ်လွင်ႈငမ်းယဵၼ်ၼႃႇ။ တီႈသုတ်းသုတ်းမၼ်းၼႆႉ ႁဝ်းပဵၼ်မႃး မီးမႃးသေတႃႉၼႆၵေႃႈ မၼ်းမႃးယဝ်ႉတီႈၵၢၼ်လီသဵင်ႈသဵင်ႈၵူၺ်းၼင်ႇၵဝ်ႇ။ ဢမ်ႇၼၢတ်ႈယႂ်ႇၼႃႇၵေႃႈ မၼ်းမႃးယဝ်ႉတီႈၵၢၼ်လီၼႆႉသဵင်ႈသဵင်ႈ။ ၸင်ႇဝႃႈ တီႈပေႃႈပုၼ်ႁဝ်းၶဵၼ်ဝႆႉၼႂ်းပပ်ႉလိၵ်ႈၼၼ်ႉ လၢႆးမိုဝ်းၼႆႉ လၢႆးတိၼ်လၢႆးမိုဝ်းၼႆႉ မၼ်းဢမ်ႇပေႉလၢႆးၶွၼ်ႉဝႃႈ၊ လၢႆးၶွၼ်ႉႁႂ်ႈဢမ်ႇပေႉလၢႆးမိတ်ႈဝႃႈ၊ လၢႆးမိတ်ႈႁႂ်ႈဢမ်ႇပေႉလၢႆးႁွၵ်ႇဝႃႈ၊ လၢႆးႁွၵ်ႇႁႂ်ႈဢမ်ႇပေႉလၢႆးၵွင်ႈဝႃႈ၊ လၢႆးၵွင်ႈႁႂ်ႈဢမ်ႇပေႉလၢႆးၵၢၼ်မိူင်းဝႃႈ။ ပေႃးၵၢၼ်မိူင်းၵတ်ႉၶႅၼ်ႇၵေႃႈ ၵွင်ႈၼႆႉၶိတ်ႉမဵင်းသဵင်ႈသဵင်ႈ ဢမ်ႇၸၢင်ႈယိင်းၵၼ်ၼႃႇ။ လၢႆးၵၢၼ်မိူင်းၼႆႉ သမ်ႉဢမ်ႇပေႉလၢႆးၵၢၼ်သႃႇသၼႃႇ။ ၼႂ်းၵၢၼ်သႃႇသၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီတိၵ်းတိၵ်းၵၼ်၊ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈတိၵ်းတိၵ်းၵၼ်။ ပိူၼ်ႈၶႂ်ႈထီႇၵေႃႈထီႇၼႆ ႁဝ်းလူဝ်ႇပၼ်တိၵ်းတိၵ်းၵၼ်ၼႃႇ။ ဢၼ်ၼႆႉပဵၼ်လၢႆးတိုၵ်းတေႃး လၢႆးပေႉမၼ်း။ တီႈယဝ်ႉယဝ်ႉၼႆႉၵေႃႈ မၼ်းမႃးယဝ်ႉတီႈတၢင်းလီသဵင်ႈသဵင်ႈၵူၺ်းၼေႃႈ။ လွင်ႈတၢင်းႁၢႆႉတၢင်းမိူၵ်ႈၼၼ်ႉ မၼ်းပဵၼ်တီႈဢၼ်ယဝ်ႉလႆႈ။ မၼ်းတေၼိပ်ႉတၢၵ်ႈတူဝ်ၸႂ်ၸဝ်ႈၵဝ်ႇ ဢမ်ႇၵတ်းဢမ်ႇယဵၼ်လႆႈ။ ပေႃးမၼ်းလီၵေႃႈ မၼ်းၵေႃႈၵတ်းယဵၼ်ၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းထမ်ႇမသဵတ်ႈၸႃႇၼႆႉ မၼ်းဝႃႈလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ပေႃးလၢႆးၵႄႈမၼ်းတႄႉၵေႃႈ ဢမ်ႇလူဝ်ႇၵိူတ်ႇဢႃႈ။ ပေႃးဢမ်ႇၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ တင်းၵေႃႈ လၢႆးၵႄႈ ဢၼ်လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉ ၸင်ႇဝႃႈ ႁဝ်းလူဝ်ႇႁႃတြႃး တီႈဢၼ်ဢမ်ႇၵိူတ်ႇၼၼ်ႉၼႃႇ။ ႁဝ်းၵေႃႈ ၵမ်း ႁဝ်းၵေႃႈ သိုပ်ႇႁေႃးၵႂႃႇထႅင်ႈ ဢၼ်တေဢမ်ႇၵိူတ်ႇၸိူင်ႉႁိုဝ်ထႅင်ႈ ႁဝ်းတေလႆႈႁဵတ်းၸိူင်ႉႁိုဝ်။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းပဵၼ်တုၵ်ႉၶၵမ်းလဵဝ်ဢႃႈ။ မၼ်းပဵၼ်တူဝ်တုၵ်ႉၶၼႃႇ။ ယူႇတီႈလႂ်ၵေႃႈတုၵ်ႉၶ၊ ပဵၼ်ၵူၼ်းၵေႃႈတုၵ်ႉၶ၊ ၵူၼ်းပဵၼ်သတ်းၵေႃႈတုၵ်ႉၶ၊ သတ်းပဵၼ်ၽီၵေႃႈတုၵ်ႉၶ၊ ၽီပဵၼ်သၢင်ၵေႃႈတုၵ်ႉၶသၢင်ဢႃႈ။ တေဢမ်ႇမီးၽႂ်လွတ်ႈလႆႈ။ ပေႃးဝႃႈယင်းတိုၵ်ႉမီးၵိူတ်ႇၼႆႉ ၽီၵေႃႈတိုၼ်းတေတုၵ်ႉၶ၊ ၵူၼ်းၵေႃႈတိုၼ်းတေတုၵ်ႉၶ၊ သတ်ႉတဝႃႇၵေႃႈတိုၼ်းတုၵ်ႉၶ၊ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၵေႃႈတိုၼ်းတုၵ်ႉၶ၊ သၢင်ၶဝ်ၵေႃႈတိုၼ်းတုၵ်ႉၶယူႇဢႃႈ။ ၵွပ်ႈပိူဝ်ႈၼၼ် တင်းမူတ်းတင်းသဵင်ႈၼႆႉၼႆႉ မၼ်းလုၵ်ႉတီႈလႂ်မႃးၼႆႉၼႃႇ၊ မၼ်းလုၵ်ႉတီႈဢၼ်ၵႂၢမ်းယၢၵ်ႇလႆႈၶႂ်ႈပဵၼ်။ ၵွပ်ႈပိူဝ်ႈၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၼႂ်းၵႃႇမတၼ်ႇႁႃႇၼၼ်ႉ ၵွပ်ႈပိူဝ်ႈႁဝ်းၶႂ်ႈပဵၼ်ၵူၼ်းလႄႈသင် ပဵၼ် ပဵၼ်ၽီလႄႈသင် ႁဝ်းႁဵတ်းလွင်ႈဢမ်ႇလီ လွင်ႈတုၸရိူၵ်ႈၼၼ်ႉၼႆႉ ပေႃးႁဵတ်းၵၢၼ်လီၼၼ်ႉၼႃႇ ႁွင်ႉဝႃႈ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီၼႆႉၵေႃႈ ပဵၼ်ၵူၼ်းလႄႈပဵၼ်ၽီ။ ပေႃးဝူၼ်ႉလီ လၢတ်ႈလီ ႁဵတ်းလီၼႆႉ ႁႂ်ႈတူၵ်းၵႂႃႇ ဢပႄႇသီႇၽုမ်ႇမိ။ ပေႃးဝူၼ်ႉလီ လၢတ်ႈလီ ႁဵတ်းလီ သမ်ႉမီးသိၼ်မီးထမ်း သမ်ႉႁဵတ်းသမထလႆႈ လႆႈဢၽိၺ်ႇၺၢၼ်ႇ လႆႈသင်ၸိူဝ်းၼႆႉ ၵႂႃႇပဵၼ်သၢင်။ ၼႂ်းၵႃႇမတၼ်ႇႁႃႇၼၼ်ႉ ဢပႄႇသီႇၽုမ်ႇမိသီႇ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်း။ ရူႇပတၼ်ႇႁႃႇၼၼ်ႉ မိူင်းသၢင် ပထမ တုတိယ တတိယ မိူင်းသၢင်ရူႇပ။ ဢရူႇပတၼ်ႇႁႃႇၼၼ်ႉ မိူင်းသၢင်ဢရူႇပ ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ။ ဢၼ်ၼႆႉၵေႃႈ ပိူဝ်ႈတၼ်ႇႁႃႇၸိူဝ်းၼႆႉ ႁဵတ်းပုၼ်ႈတႃႇတႃႇတေတူၵ်း ဢပႄႇသီႇၽုမ်ႇမိ၊ ႁဵတ်းၵၢၼ်ပုၼ်ႈတႃႇတေပဵၼ်ၵူၼ်းပဵၼ်ၽီ၊ ႁဵတ်းၵၢၼ်ပုၼ်ႈတႃႇတေပဵၼ်သၢင်ရူႇပ ဢရူႇပ ၵေႃႈပိူဝ်ႈတၼ်ႇႁႃႇဢွၼ်ႁူဝ်။ ၵၢၼ်လီၼၼ်ႉၵေႃႈ ပဵၼ်တၼ်ႇႁႃႇၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ ဢမ်ႇၸႂ်ႈတၼ်ႇႁႃႇ။ ၵၢၼ်ၼၼ်ႉ ႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်မီးသိၼ်မီးထမ်း ၵၢၼ်မီးသမႃႇထိၼၼ်ႉၼႆႉၵေႃႈ ပိူဝ်ႈတင်းမူတ်းတင်းသဵင်ႈ ၼႂ်းၵႃႇမတၼ်ႇႁႃႇ ရူႇပတၼ်ႇႁႃႇ ရူႇပတၼ်ႇႁႃႇၼၼ်ႉၼႆႉၵေႃႈ ပိူဝ်ႈဢဝ်သင်ၼႆႉၵေႃႈ ပိူဝ်ႈဢဝ်တႃႇၼ သီႇလ လႄႈသင် ဢဝ်သမထလႄႈသင်ၼႆႉၼႃႇ ဢွၼ်ႁူဝ်ႁဵတ်းၵႂႃႇၸိူဝ်းၼၼ်ႉလႄႈသင်။ ပေႃးၶႂ်ႈပူၼ်ႉတင်းမူတ်းတင်းသဵင်ႈၼႆ တေလႆႈဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်တေဝႃႈမႃးတင်းသဵင်ႈၼႆႉၵေႃႈ ပိူဝ်ႈမၼ်းမီးႁဵတ်ႇ။ ပေႃးတေႁူႉၽူဝ်တင်းမူတ်းတင်းသဵင်ႈ တီႈဢၼ်လႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ဝႃႈပဵၼ်ၵူၼ်းပဵၼ်ၽီပဵၼ်သၢင် တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမီးၶၼ်ႇထႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ။ ပေႃးမၼ်းယင်းတိုၵ်ႉမီးၶၼ်ႇထႃႇၵေႃႈ တိုၼ်းမၼ်ႈၵိုမ်းဢႃႈ၊ ပဵၼ်ၵူၼ်းၵေႃႈယဝ်ႉ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼႆႉ ပေႃးဝႃႈမၼ်းမီးတႄႉ ၶၼ်ႇထႃႇမၼ်ႈၵိုမ်းၵေႃႈ ႁူႉဝႃႈတိုၼ်းတေတုၵ်ႉၶမၢၼ်ႇမၢၼ်ႇ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵိူတ်ႇတီႈၼိုင်ႈ သမ်ႉၶႂ်ႈၵႂႃႇပဵၼ်တီႈၼိုင်ႈၵေႃႈ ဢမ်ႇလႆႈ ဢမ်ႇလိူၵ်ႈၵိူတ်ႇလႆႈ။ ႁဝ်းပဵၼ်ၵူၼ်း ၸၢတ်ႈတီႈမႃး ႁဝ်းတေပဵၼ်ၽီ ဢမ်ႇလိူၵ်ႈလႆႈ၊ ၸၢတ်ႈတီႈမႃး ႁဝ်းတေပဵၼ်သၢင် ဢမ်ႇလိူၵ်ႈလႆႈ။ ဢၼ်ၸႃႉပဵၼ်ၽီပဵၼ်သၢင်ၵေႃႈ ပေႃးၵဝ်တၢႆမႃးၵေႃႈ တေၶိုၼ်းမႃးၵိူတ်ႇပဵၼ်ၵူၼ်းၵေႃႈ ဢမ်ႇလိူၵ်ႈလႆႈၼင်ႇၵဝ်ႇ။ မၼ်းမိူၼ်ၼင်ႇ ဝၢၼ်ႇၸိူဝ်ႉၽၼ်း ယူႇၼိူဝ်ၵၢင်ႁၢဝ်ၼၼ်ႉၼႃႇ၊ မၼ်းၶႂ်ႈတူၵ်းတီႈလႂ်ၵေႃႈတူၵ်းၼၼ်ႉၼႃႇ။ ပေႃးတၢႆမႃးၵေႃႈ ၽီၵေႃႈဢမ်ႇလိူၵ်ႈလႆႈၼင်ႇၵဝ်ႇ တႃႇတေမႃးၵိူတ်ႇ၊ သၢင်ၵေႃႈဢမ်ႇလိူၵ်ႈလႆႈၼင်ႇၵဝ်ႇ တႃႇတေမႃးၵိူတ်ႇ။ လိူဝ်သေ ၽူႈမီးပႃႇရမီႇ တႃႇတေမႃးပဵၼ်ၽြႃးပဵၼ်ၸဝ်ႈ ၼေႃႇလွင်းၸဝ်ႈႁဝ်းၼၼ်ႉတႄႉၵေႃႈ ၽီၶဝ်သၢင်ၶဝ်ၵေႃႈ ၽိတ်ႈပၢင်းမႃးၼႃႇ။ ဢၼ်ၼၼ်ႉ ပေႃးဝႃႈ ပေႃးပဵၼ်ၸဝ်ႈပႃႇရမီႇၼႆၵေႃႈ ဢၼ်တေလိူၵ်ႈၵိူတ်ႇလႆႈ။ ၵူၺ်းၵႃႈ လိူၵ်ႈၵိူတ်ႇလႆႈ ၵူႈၽဝၸၢတ်ႈပၢၼ်ၼႃႇ ဢမ်ႇၸႂ်ႈၼင်ႇၵဝ်ႇ၊ မီးၶိင်ႇမၼ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ လိူၵ်ႈၵိူတ်ႇလႆႈ။ မၢင်ပွၵ်ႈ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးတၢႆၼႂ်းမိူင်းၽီ ၵႂႃႇပဵၼ်ၼူၵ်ႉယုင်းၶမ်းၵေႃႈ ယင်းမီးလူး။ လုၵ်ႉဢဝ်တီႈမိူင်းသၢင် ပေႃးတၢႆယဝ်ႉၼႆ သမ်ႉမႃးပဵၼ်ငူးၽိူၵ်ႇဝႃႈ ပဵၼ်ပၢင်တၢႆးဝႃႈ ၸိူဝ်းၼႆႉၵေႃႈ မီးတင်းၼမ်။ ၽြႃးပဵၼ်ၸဝ်ႈႁဝ်းၵေႃႈ ယင်းဢမ်ႇလိူၵ်ႈၵိူတ်ႇလႆႈ ၼေႃႇလွင်းၸဝ်ႈၼၼ်ႉ။ သင်ဝႃႈလိူၵ်ႈၵိူတ်ႇလႆႈ ၶႂ်ႈမႃးပဵၼ်ၵူၼ်းၼႆ ၵေႃႈဢမ်ႇလိူၵ်ႈလႆႈၼင်ႇၵဝ်ႇ။ ၵၢမ်ႇမၼ်းဝႃႈၼႆႉ မၼ်းလီၵူဝ်ၼႃႇ။ ပေႃးၵၢမ်ႇၵုသူဝ်ႇသဵင်ႈယဝ်ႉၼႆ ဢၵုသူဝ်ႇၼႆႉ မၼ်းတေၽုတ်းပေႃႇမႃးမိူဝ်ႈလႂ်ၼႆႉ မၼ်းဢမ်ႇတၼ်းႁူႉလႆႈဢႃႈ။ မၼ်းဝိုတ်ႉလူင်းမႃးယဝ်ႉၼႆႉ မၼ်းၶႂ်ႈပိဝ်တူၵ်းတီႈလႂ်ၵေႃႈ ၵႃႈလႆႈပိဝ်တူၵ်းဢႃႈ။ ဢမ်ႇၸႂ်ႈတေလိူၵ်ႈတီႈမၼ်းလႆႈလႄႈ ယူႇၸမ်ၸမ်ႁဝ်းလႄႈ ဢဝ်မိုဝ်းယိုၼ်ႈၵႂႃႇပုၵ်ႇမၼ်း ႁဵတ်းၸိူင်ႉၼၼ်လႆႈ။ ၵၢမ်ႇမၼ်းဝႃႈ သူင်ႇမႃးၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈၼၼ်ပဵၼ်ႁဵတ်ႇဢႃႈ။ ၵွပ်ႈပိူဝ်ႈၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ပဵၼ်ႁဵတ်ႇႁၢၵ်ႈဢဝ်ဢၵျွင်းမၼ်း မၼ်းၸင်ႇလႆႈပဵၼ်။ ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇထႅင်ႈၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တေလႆႈယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ၸွင်ႇဝႃႈ သိၼ်လႄႈသမႃႇထိ တီႈမၼ်းမီးဝႆႉယူႇၼႆၵေႃႈ ႁႂ်ႈၵိုတ်းၸွမ်းလႄႈ ယႃႇပေပွႆႇၽႃႈၼင်ႇၵဝ်ႇ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းတေၸွႆႈထႅမ်ႁႅင်းပိင်ႇၺႃႇၼၼ်ႉၼႆၵေႃႈ တေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၵဝ်လႆႈႁႃမႃး ၼႂ်းၶၢဝ်းတၢင်း သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ၸၢင်ႈဢွၵ်ႇထိူၼ်ႇမႃး မိူဝ်ႈတိုၵ်ႉပဵၼ်ၸဝ်ႈၸၢႆးသိတ်ႉထတ်ႉထယူႇ တိုၵ်ႉပဵၼ်ၼေႃႇလွင်းၸဝ်ႈယူႇၼႆႉၵေႃႈ ႁဵတ်းတႄႉႁဵတ်းၼႃႈ ၼႂ်းၶၢဝ်းတၢင်း 6 ပီ ယွမ်းယူႇ 2 လိူၼ်ၼႆႉ ၵဝ်ထူပ်းၵဝ်ၺႃးမႃးယဝ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈပိင်ႇၺႃႇၼႆႉ ပေႃးယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆလႄႈ ႁဵတ်းၵၢၼ်မၼ်းၵႂႃႇၼႆ ပေႃးဢဝ်ႁဵတ်းၸိူင်ႉၼႆ ႁဵတ်းၵၢၼ်မၼ်းၵႂႃႇယဝ်ႉၼႆၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ဢၼ်ဢမ်ႇတၢႆၼၼ်ႉၼႆႉ မၼ်းတေၶၢတ်ႇလူင်းပႅတ်ႈ။ ဢတ်ႉတဢၼ်ဝႃႈၼၼ်ႉ မၼ်းတေၶၢတ်ႇလူင်းပႅတ်ႈ။ ဢတ်ႉတၼႆႉ မၼ်းႁဵတ်းႁႂ်ႈႁဝ်းတၢႆ ႁဵတ်းႁႂ်ႈႁဝ်းၵိူတ်ႇ။ ဢၼ်ႁဝ်းမႃးၵိူတ်ႇယူႇၵေႃႈ ပိူဝ်ႈဢတ်ႉတဢွၼ်ႁူဝ်မႃးၵိူတ်ႇထဝ်ႈပဵၼ်တၢႆ။ ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇထဝ်ႈပဵၼ်တၢႆထႅင်ႈၼၼ်ႉၼႆၵေႃႈ တေလႆႈၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ဢဝ်ဢွၵ်ႇဢဝ်ပႅတ်ႈ။ လွင်ႈတၢင်းမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉၼႆႉ ယၢင်ႈၸွမ်းသဵၼ်ႈတၢင်းဢၼ်ၼႆႉလႄႈၼႆႉ ပေႃးယၢင်ႈၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိယဝ်ႉၼႆၵေႃႈ တူဝ်သမုတယသဵတ်ႈၸႃႇၼၼ်ႉ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇဢွၼ်ႁူဝ်ၼၼ်ႉ မၼ်းၵေႃႈတေၶၢတ်ႇလူင်း။ ပေႃးမၼ်းၶၢတ်ႇလူင်းယဝ်ႉၼႆၸိုင် ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼၼ်ႉၼႆႉ ပဵၼ်သင်ၼႆ ပဵၼ်ၽွၼ်းဢၵျူဝ်းၶွင်သုၶ။ ၽွၼ်းဢၵျူဝ်းသုၶပဵၼ်သင် မၼ်းပဵၼ်သင်ဢၼ်ၼၼ်ႉၼႆ ဢေႃႈ မၼ်းဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ မၼ်းပဵၼ်ႁဵတ်ႇတႃႇတေဢမ်ႇၵိူတ်ႇ ပဵၼ်ဢၵျွင်းတႃႇတေဢမ်ႇလႆႈၵိူတ်ႇထႅင်ႈယဝ်ႉ။ တီႈၵေႇသုတ်းမၼ်းၵေႃႈ လႆႈၵိူတ်ႇထႅင်ႈၸဵတ်းၸၢတ်ႈၵူၺ်းၼၼ်ႉၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးမိူဝ်ႈလိူၼ်မူၼ်းၼၼ်ႉ မၼ်းၸဝ်ႈႁေႃးထမ်ႇမသဵတ်ႈၸႃႇလူး။ ႁေႃးထမ်ႇမသဵတ်ႈၸႃႇၵေႃႈ ၽီၶဝ်တင်းၼမ် သၢင်ၶဝ်တင်းၼမ်ၵေႃႈ ဢွၼ်ၵၼ်မႃးထွမ်ႇတြႃး ၵေႃႈတဵမ်ၵႂႃႇသဵင်ႈသဵင်ႈဢႃႈ။ တီႈၸဝ်ႈၵေႃးရၺ်ႇၺ ၸဝ်ႈပၼ်ႇၸဝၵ်ႉၵီႇ ႁႃႈၸဝ်ႈၶဝ်ယူႇၼၼ်ႉ။ ၵေႃႈၼႆ ၸဝ်ႈၵေႃးရၺ်ႇၺၼႆႉ သင်လႄႈ ၸဝ်ႈၽီၶဝ်တင်းမူတ်းလႄႈသင် သၢင်ၶဝ်တင်းမူတ်းလႄႈသင် ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶၢမ်ႇၽြႃးပဵၼ်ၸဝ်ႈႁဝ်း တီႈႁေႃးထမ်ႇမသဵတ်ႈၸႃႇမိူဝ်ႈလဵဝ်ၼႆႉ ပေႃးဝႃႈႁေႃးယဝ်ႉၼႆ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၼႆႉ တိုင်ႉထွမ်ႇၼႆႉ တိုင်ႉဝူၼ်ႉၸွမ်းၼႆႉ တိုင်ႉထွမ်ႇၼႆႉ တိုင်ႉဝူၼ်ႉၸွမ်းၼႆႉ ၵေႃႈတတ်းပႅတ်ႈဝိၸိၵိတ်ႉသႃႇတူၵ်း။ ပေႃးဝိၸိၵိတ်ႉသႃႇတူၵ်းၵေႃႈ ဢတ်ႉတတိတ်ႉထိၵေႃႈ တူၵ်းၸွမ်းတၢင်းလင်။ တေႃႇတႄႉလႄႈ ထွမ်ႇတြႃးၵေႃႈ ပေႃးတူၵ်းပဵၼ်သေႃးတႃႇပၼ်ႇ ၽီၶဝ်သၢင်ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်တူၵ်းပဵၼ်သေႃးတႃႇပၼ်ႇ လႆႈတြႃးထူးၵႂႃႇ ႁင်းၽႂ်ႁင်းမၼ်း။ ပေႃးဝႃႈၽီၶဝ်ၼႆႉ လႆႈဢွၼ်တၢင်း ၸဝ်ႈၵေႃးရၺ်ႇၺၼႃႇ ၽီၶဝ်သၢင်ၶဝ်ၼႆႉ ပေႃးၽီသၢင်ၶဝ်လႆႈယဝ်ႉၼႆၵေႃႈ ၸဝ်ႈၵေႃးရၺ်ႇၺၼႆႉ ၸင်ႇတေလႆႈ။ ပေႃးလႆႈယဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇတေဢိုၼ်ႇဢွၵ်ႇပၢၵ်ႇဝႃႈ ၵေႃးရၺ်ႇၺေႃး ၵေႃးရၺ်ႇၺေႃး ၽတ်ႉတိယေႃး ဝႃႇၽေႃး မႁႃႇၼႃႇမေႃး ၸ ဢသႃႇၸိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸဝၵ်ႉၵီႇတိ ဝုၸ်ႉၸရေႇတိ ၼၼ်ႉၼႃႇ။ ၼႂ်းထမ်ႇမသဵတ်ႈၸႃႇၼၼ်ႉ ၵမ်းလိုၼ်းသုတ်းမႃးၼၼ်ႉ ၵေႃးရၺ်ႇၺေႃး ၵေႃးရၺ်ႇၺေႃး ၸဝ်ႈၵေႃးရၺ်ႇၺၼေႃႈ ၵေႃးရၺ်ႇၺၵေႃႈ ႁၼ်ယဝ်ႉ ႁၼ်ယဝ်ႉ ႁၼ်မိူၼ်ၼင်ႇၵဝ်ႇ ႁၼ်ယဝ်ႉၼေႃႈ။ တူၺ်းလႄႈ လုၵ်ႈႁၵ်ႉၵဝ်ႇ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸဝ်ႈၽတ်ႉတိယ ၸဝ်ႈဝပ်ႉပ ၸဝ်ႈမႁႃႇၼၢမ်ႇ ၸဝ်ႈဢသၸ်ႉၸိၶဝ် မိူဝ်ႈလဵဝ်ၼႆႉ ၵေႃးရၺ်ႇၺ ၸဝ်ႈၵေႃးရၺ်ႇၺၼႆႉ ပွင်ႇယဝ်ႉဢိူဝ်ႈ ႁူႉယဝ်ႉဢိူဝ်ႈ ထူပ်းယဝ်ႉဢိူဝ်ႈ တြႃးၼႆႉ။ ပေႃးပွင်ႇၵႂၢမ်းတႆးႁဝ်းၼႆႉ ပဵၼ်ၸိူင်ႉၼၼ်။ တေႃႇထိုင်ပေႃးထူပ်း လႆႈတြႃးထူးၵႂႃႇ မိူဝ်ႈဝၼ်းလိူၼ် 8 တႆးမူၼ်း လိူၼ် 9 မိူင်းမူၼ်းၼၼ်ႉ ၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ။ ၵေႃႈၼႆ ၶိုၼ်းသိုပ်ႇႁေႃးၼႂ်းဢၼတ်ႉတလၵ်ႉၶၼသုတ်ႈ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ ၸွင်ႇဝႃႈ တႃႇႁဝ်းတေဢမ်ႇလႆႈၵိူတ်ႇထႅင်ႈၼၼ်ႉ ႁဵတ်းၸိူင်ႉလႂ်တေဢမ်ႇလႆႈၵိူတ်ႇၼႆၼႆ ႁဝ်းဝႃႈ ဢၼ်ထဝ်ႈ ဢၼ်ပဵၼ် ဢၼ်တၢႆတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ မၼ်းပဵၼ်ၽွၼ်းမၼ်းၵူၺ်းလူး။ တြႃးဢၼ်ဢမ်ႇၵိူတ်ႇၼႆႉ သမ်ႉပဵၼ်သင်၊ ဢီႈသင်သမ်ႉပဵၼ်တြႃး ႁဵတ်းႁႂ်ႈၵိူတ်ႇ ဢၼ်လႂ်သမ်ႉႁဵတ်းႁႂ်ႈႁဝ်းၵိူတ်ႇထႅင်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၶိုၼ်းသိုပ်ႇႁေႃး မိူဝ်ႈလိူၼ် 8 လွင်ႈ လိူၼ် 8 တႆးလွင်ႈ 1 ၶမ်ႈ လိူၼ် 9 မိူင်းလွင်ႈ 1 ၶမ်ႈၼၼ်ႉ ဝၼ်းၶဝ်ႈဝႃႇ ၸဝ်ႈသင်ႇၶႃႇၶဝ်ၼၼ်ႉ သမ်ႉၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉ ၵွပ်ႈပိူဝ်ႈဢၼ်ႁဵတ်းႁႂ်ႈႁဝ်းၵိူတ်ႇယူႇၼႆႉ ႁဵတ်းႁႂ်ႈႁဝ်းၵိူတ်ႇႁဝ်းတၢႆယူႇၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်းဢိူဝ်ႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶဢိူဝ်ႈ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵဝ်ဢိူဝ်ႈ ဢၼ်ၼႆႉဢိူဝ်ႈ။ ဢတ်ႉတတူဝ်ၼႆႉၼႆႉ မၼ်းယုမ်ႇဝႃႈ မၼ်းမၼ်ႈၵိုမ်း၊ မၼ်းယုမ်ႇဝႃႈပဵၼ်သုၶ၊ မၼ်းယုမ်ႇယမ်ဝႃႈပဵၼ်ဢတ်ႉတ၊ မၼ်းယုမ်ႇဝႃႈမၼ်းပဵၼ်ဢၼိၸ်ႉၸ၊ မၼ်းယုမ်ႇဝႃႈမၼ်းပဵၼ်တုၵ်ႉၶ၊ မၼ်းယုမ်ႇဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ပိူဝ်ႈဢတ်ႉတတူဝ်ၼႆႉ ဢွၼ်ႁူဝ် ဢွၼ်ႁူဝ်ဝႃႈမၼ်း ဢၼ်မၼ်းမၼ်ႈၵိုမ်း သမ်ႉဝႃႈမၼ်းမၼ်ႈၵိုမ်း၊ ဢၼ်မၼ်းပဵၼ်တုၵ်ႉၶ သမ်ႉဝႃႈမၼ်းပဵၼ်သုၶ၊ ဢၼ်မၼ်းပဵၼ်ဢၼတ်ႉတ သမ်ႉဝႃႈမၼ်းပဵၼ်ဢတ်ႉတ။ ၵွပ်ႈပိူဝ်ႈၽူႈဢွၼ်ႁူဝ်ဢတ်ႉတၼႆႉ ဢွၼ်ႁူဝ်ထူၼ်ႈၼႃႇ တူဝ်ၵိလေႇသႃႇလူင်ၼႆႉ ၼႂ်းၵိလေႇသႃႇ 10 တူဝ်ၼႆႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၼႂ်းၵိလေႇသႃႇ 10 တူဝ်ၼႆႉ ဢွၼ်ႁူဝ်ထူၼ်ႈၼႃႇ ၼႂ်းတၼ်ႇႁႃႇ ပေႃးမႃးႁုပ်ႈမီးသၢမ်ဢၼ်ၼၼ်ႉ လေႃးၽ ဢတ်ႉတ မႃႇၼ ၶဝ်ၸိူဝ်းၼႆႉ ဢွၼ်ႁူဝ်ၼႆႉ ၵွပ်ႈပိူဝ်ႈၶဝ်ဢွၼ်ႁူဝ်ၼႆႉလႄႈ မၼ်းၸင်ႇတေလႆႈမႃးၵိူတ်ႇၼႃႇ။ ပေႃးၵိူတ်ႇၵေႃႈ တိုၼ်းတေတၢႆ။ သင်ဝႃႈ ပေႃးဢမ်ႇၶႂ်ႈၵိူတ်ႇၶႂ်ႈတၢႆထႅင်ႈၼႆ ၼႆ တေလႆႈႁူႉႁၼ်သၽႃႇဝပိူင်တႄႉ တီႈဢၼ်မၼ်းမီးယူႇ။ မၼ်းဢမ်ႇမၼ်ႈၵိုမ်းၵေႃႈ လူဝ်ႇႁူႉဝႃႈ မၼ်းဢမ်ႇမၼ်ႈၵိုမ်း။ ဢၼ်မၼ်းပဵၼ်တုၵ်ႉၶၵေႃႈ တေလႆႈယွမ်းႁပ်ႉဝႃႈ မၼ်းပဵၼ်တုၵ်ႉၶ။ ဢၼ်မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတၼႆၵေႃႈ တေလႆႈယွမ်းႁပ်ႉဝႃႈ မၼ်းပဵၼ်ဢၼတ်ႉတ။ ၸွင်ႇဝႃႈ ပေႃးႁၼ်ဢၼိၸ်ႉၸ မၼ်းတေလႆႈၼိၸ်ႉၸ၊ ပေႃးႁၼ်တုၵ်ႉၶ မၼ်းတေလႆႈသုၶ၊ ပေႃးႁၼ်ဢၼတ်ႉတၼႆ မၼ်းတေလႆႈဢမတ၊ တေလႆႈပွင်ႇၸႅင်ႈလႅင်းၸႂ်တီႈၼႆႈ။ ၼႆႉ ၽြႃးပဵၼ်ၸဝ်ႈၸင်ႇတေၶိုၼ်းသိုပ်ႇႁေႃး ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇဢၼိၸ်ႉၸႃႇ၊ ရူႇပၶၼ်ႇထႃႇတုၵ်ႉၶႃႇ၊ ရူႇပၶၼ်ႇထႃႇဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇတုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇတုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇတုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ။ ၵူၺ်းၵႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ မၼ်းသမ်ႉတႅၵ်ႇၽႄဝႆႉသွင်ၸုမ်းဢႃႈ။ တႃႇတေႁၼ်ဢၼိၸ်ႉၸလႄႈတုၵ်ႉၶၼႆႉ ပဵၼ်သမ်ႇမႃႇတိတ်ႉထိ။ ၵွပ်ႈပိူဝ်ႈႁၼ်ဝႃႈ ၼႂ်းတူဝ်ၼႂ်းၸႂ်ႁဝ်း ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းမၼ်ႈၵိုမ်း မၼ်းပဵၼ်ၵွင်တုၵ်ႉၶလူင်။ မိူၼ်ၼင်ႇႁဝ်းဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉႁႂ်ႈလႆႈ၊ ယွမ်းႁပ်ႉဝႃႈ ဢေႃႈ မၼ်းပဵၼ်တုၵ်ႉၶလူင် မၼ်းမၼ်ႈၵိုမ်းလူင်၊ ဢမ်ႇၸၢင်ႈၵႂႃႇၸီႉၵႂႃႇသင်ႇ ဢမ်ႇၸၢင်ႈၵႂႃႇပဵၼ်ၸဝ်ႈပဵၼ်ၶွင်မၼ်းလႆႈ။ တူဝ်သမ်ႇမႃႇတိတ်ႉထိၼႆႉ မၼ်းၶဝ်ႈၵႂႃႇႁၼ်လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈမၼ်းပဵၼ်ဢၼိၸ်ႉၸ တုၵ်ႉၶ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉႁင်းမၼ်း ၵေႃႈတေဝႃႈတႄႉတႄႉ။ တႄႇဝႃႈ ထမ်းမီးႁၼ်ႁၼ်ၸဵပ်း ထမ်းမီးႁၼ်ႁၼ်တုၵ်ႉၶ။ ပေႃးႁၼ်ၸဵပ်း ႁၼ်တုၵ်ႉၶ ၵေႃႈႁၼ်ထမ်း ႁၼ်တြႃး။ ပေႃးႁၼ်တြႃးၼႆႉ ၵေႃႈႁၼ်ၽြႃးၼၼ်ႉ။ တေဝႃႈ သမ်ႇမႃႇတိတ်ႉထိၼႆႉ မၼ်းၶဝ်ႈၵႂႃႇႁၼ် လွင်ႈတၢင်းၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပ သမ်ႉဝူၼ်ႉဝၢင်းဝႃႈ ပဵၼ်ဢၼတ်ႉတ။ ဢၼ်တီႈမၼ်းႁၼ်ယူႇ ႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁူႉဝႃႈမၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆၵေႃႈ ပွႆႇၽႃႈဝၢင်းပႅတ်ႈလႄႈ ၼႂ်းတူဝ်ၼႂ်းၸႂ် ၼႂ်းၸဵပ်းၼၼ်ႉ ၶၼ်ႇထႃႇႁႃႈပိူင်ၼႆႉ ယႃႇပေၸႂ်တိတ်းၸႂ်ၸပ်း ယႃႇပေၸႂ်ပႅၼ်ႇမၼ်းယဝ်ႉ ယႃႇပေႁၵ်ႉတူဝ်ၵူဝ်တၢႆမၼ်းယဝ်ႉ သိတီႈမၼ်းဢမ်ႇၸႂ်ႈၶွင်ႁဝ်းလူး။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ ၶဝ်ႁဵတ်းၵၢၼ်မႃးၸွမ်းၵၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးပၼ်ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ။ ဢၼ်ၼႆႉ ႁဝ်းသပ်းလႅင်းလၢၵ်ႈၼၢၵ်ႈမၼ်း ပဵၼ်ၵႂၢမ်းတႆးၼိုင်ႈလႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်ၵႂႃႇၼၼ်ႉၼႆလႄႈ ၵွပ်ႈပိူဝ်ႈၼၼ်ၼႃႇ ပေႃးၵေႃႉလႂ်ႁူႉႁၼ်သၽေႃး ၵေႃႈၼႆ ပေႃးတေဢဝ်မႃးၸမ်ႁဝ်းတႄႉတႄႉၼႆၵေႃႈ ရူႇပၶၼ်ႇထႃႇဢၼတ်ႉတၼႆႉ သမ်ႉပဵၼ်သင်။ ႁဝ်းယုမ်ႇယမ်ဝႃႈ ပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း။ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ဢၼ်ၼႆႉပဵၼ်ရူႇပၶၼ်ႇထႃႇ။ ပေႃးၼႂ်းမႁႃႇသတိပထၢၼ်ဝႃႈၵေႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်၊ ဢၼ်ႁဝ်းယၵ်ႉတူၺ်းၼႂ်းတူဝ်ၼႆႉ ပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်။ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ် ၼႆႉပွင်ႇဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ် ၵေႃႈၸႂ်ႈ၊ ရူႇပၶၼ်ႇထႃႇဢၼတ်ႉတၼႆႉၵေႃႈၸႂ်ႈ။ လၢႆးတႃႇတေဢွၵ်ႇၼႂ်းရူႇပၶၼ်ႇထႃႇဢၼတ်ႉတၼၼ်ႉ မၼ်းတေလႆႈႁဵတ်းၸိူင်ႉႁိုဝ်။ ပေႃးမႃးၼင်ႈၼႆၵေႃႈ မၼ်းၸဵပ်းဢႅဝ်ဢႃႈ ၵမ်းၸဵပ်းၶႃဢႃႈ ၵမ်းၸဵပ်းၶဝ်ႇဢႃႈ ၵမ်းၸဵပ်းငဝ်ႈၶႃဢႃႈ ၵမ်းၸဵပ်းတူဝ် ၼႆႉပဵၼ်ရူႇပၶၼ်ႇထႃႇသဵင်ႈသဵင်ႈဢႃႈ။ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢၼ်ယူႇၼႂ်းလိုၵ်ႉလိုၵ်ႉ ဢၼ်မၼ်းၸီႉမၼ်းသင်ႇ တီႈမၼ်းပဵၼ်ႁဵတ်ႇႁႂ်ႈလႆႈၵိူတ်ႇထႅင်ႈၼၼ်ႉ။ ၵွပ်ႈပိူဝ်ႈသင်ၼႃႇ မၼ်းသေလၢႆၼႃႇ မၼ်းယင်းတိုၵ်ႉဝႃႈပဵၼ်ႁူဝ်မၼ်း ၶႃမၼ်း မိုဝ်းမၼ်းယူႇလူး။ ပေႃးပဵၼ်ၼၼ်ၵေႃႈ မၼ်းတေၵႂႃႇၵိူတ်ႇလႆႈႁူဝ် လႆႈၶႃ လႆႈမိုဝ်းထႅင်ႈၼၼ်ႉၼႃႇ။ ပေႃးမၼ်းယွမ်းႁတ်းၽႃႈဝၢင်းဝႃႈ မၼ်းဢမ်ႇၸႂ်ႈၵဝ်ၼၼ်ႉ ၵွပ်ႈပိူဝ်ႈမၼ်းယင်းတိုၵ်ႉသေလၢႆဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ႁူဝ်ၵဝ်ၸဵပ်း ၶႃၵဝ်ၸဵပ်း တွင်ႉၵဝ်ၸဵပ်း ဢႅဝ်ၵဝ်ၸဵပ်း ၵဝ်လိူဝ်ၸႂ်ဢဝ်ၵဝ်ၼႆႉ ဢမ်ႇၶၢမ်ႇလႆႈယဝ်ႉၼႆၼႃႇ၊ ပေႃးၵဝ်ဢမ်ႇၽိုၼ်ႉၼႆ တေတၢႆယဝ်ႉၼႆ ၸိူင်ႉၼႆ။ ႁဝ်းဢမ်ႇယုမ်ႇယမ်ဝႃႈ မၼ်းပဵၼ်ဢၼတ်ႉတ၊ ႁဝ်းတိုၵ်ႉဝႃႈပဵၼ်ၶွင်ႁဝ်းတိၵ်းတိၵ်း။ ပွင်ႇဝႃႈ ႁဝ်းယင်းတိုၵ်ႉသေလၢႆမၼ်းယူႇၼႆၵေႃႈ တိုၵ်ႉတေလႆႈၵိူတ်ႇထႅင်ႈၼၼ်ႉ၊ တိုၵ်ႉတေလႆႈဢၼ်ၼႆႉထႅင်ႈၼၼ်ႉ။ ၵူဝ်မၼ်းၵိူတ်ႇပဵၼ်ၵူၼ်းၼေႃႈ၊ ၵမ်းပေႃးၵႂႃႇပဵၼ်ဝူဝ်းပဵၼ်ၵႂၢႆးလူး တေႁဵတ်းႁိုဝ်လႃႇ၊ ပဵၼ်မႃပဵၼ်မႅဝ်းလူး ပဵၼ်သိူဝ်ပဵၼ်ၵႂၢင်ပဵၼ်ၽၢၼ်းလူး တေႁဵတ်းႁိုဝ်လႃႇ။ ပေႃးမႃးၼင်ႈတြႃး ၸႂ်တိတ်းၶွင်ၵိၼ်ၼႆလႄႈ ႁဝ်းဝႃႈ ၶႂ်ႈၵိၼ်ဢၼ်ၼၼ်ႉ ၶႂ်ႈၵိၼ်ဢၼ်ၼၼ်ႉ လုၵ်ႉသၵ်ႉႁဝ်းၼႃႇ။ ပေႃးယဝ်ႉ ပေႃးၵႂႃႇတၢႆ ၵူဝ်မၼ်းပဵၼ်ၵူၼ်းၼႃႇ၊ ၵမ်းၵႂႃႇပဵၼ်မႅဝ်းၼႆႉ ၵမ်းၵႂႃႇပဵၼ်မႃၼႆႉ။ ႁဝ်းဝႃႈ ပေႃးၸႂ်တိတ်း ၵၢတ်ႇ ၵူၼ်းမၼ်းဢူၼ်မေႃးၼေႃႈ ၶဝ်ဝႃႈ ပေႃးၸႂ်တိတ်းၵႂႃႇ ပေႃးမီးၵူၼ်းမိူၼ်ၼင်ႇၵူၼ်းထဝ်ႈ ၵၢတ်ႇဢူၼ်ဢူၼ်မေႃးမေႃးၼၼ်ႉ ပိူၼ်ႈႁွင်ႉၵမ်ႇမၼိမိတ်ႈဝႃႈ။ ပေႃးမၼ်းတၢႆၵႂႃႇၼႆႉ ၵႂႃႇပဵၼ်မႃဝႃႈ ပေႃးၸႂ်တိတ်းၵၢတ်ႇၼၼ်ႉ သဵင်ၵူၼ်းဢူၼ်မေႃးၼၼ်ႉ။ ဢဝ်ၸႂ်တိတ်းၵၢတ်ႇ။ မိူဝ်ႈၶိင်ႇၼႆႉတႄႉ ၶၢဝ်းၼႆႉတႄႉ ပိူၼ်ႈၶၢႆၶူဝ်းလီၼႆၼႆႉ ပေႃးၵႂႃႇၸႂ်တိတ်းၵၢတ်ႇၼၼ်ႉ ပေႃးယူႇယူႇမၼ်းၶၢတ်ႇၵႂႃႇ မၼ်းၵေႃႈပဵၼ်မႃဝႃႈ ၸႂ်တိတ်းႁႆႈတိတ်းသူၼ်တိတ်းၼႃး ၸိူင်ႉၼႆ မၼ်းၸၢင်ႈၵႂႃႇ မၼ်းၶႂ်ႈပဵၼ်ၵေႃႈ မၼ်းပဵၼ်ၵႂႃႇတိၵ်းတိၵ်း ၸႂ်ႁဝ်းၼႆႉ မၼ်းလီၵူဝ်ၼႃႇလူး။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းယင်းၶိုင်ပွင်ၵၢၼ်ၶႂ်ႈႁႂ်ႈႁဝ်းၵိူတ်ႇတိၵ်းတိၵ်းၵၼ်ၼႃႇ။ ႁဝ်းသမ်ႉမႃးဝူၼ်ႉဝႃႈ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်၊ မၼ်းသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ်၊ မၼ်းပဵၼ်ႁူဝ်မႂ်းၼၼ်ႉ ၶႃမႂ်း မိုဝ်းမႂ်း တူဝ်မႂ်းၼၼ်ႉ တီႈၸႂ်တႄႉယူႇယဝ်ႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ ပေႃးၼၼ်ၵေႃႈ ၽိုၼ်ႉပၼ်ၼႆလႄႈ ၼိုင်ပၼ်ၼႆလႄႈ တူၵ်းသုမ်းမၼ်းထႅင်ႈဢေႃႈၼႃႇ။ ၵွပ်ႈပိူဝ်ႈႁဝ်းယင်းတိုၵ်ႉသေလၢႆမၼ်းယူႇဢႃႈ ႁဝ်းဢမ်ႇၶႂ်ႈၽၢတ်ႇမၼ်းၼႃႇ။ ထိုင်ဝႃႈမၼ်းႁဵဝ်ႇ ထိုင်ဝႃႈမၼ်းၼူၵ်ႇ ထိုင်ဝႃႈမၼ်းမူဝ်း ထိုင်ဝႃႈမၼ်းဝၢင်ႈ ထိုင်ဝႃႈမၼ်းထဝ်ႈ ပေႃးလႆႈတဝ်ႈ ယၢပ်ႇၶွၼ်ႈတဝ်ႈၵေႃႈ ယင်းဢမ်ႇၶႂ်ႈၽၢတ်ႇၵၼ်ၼႃႇ။ တူဝ်ႁဝ်းၼႆႉ ႁဝ်းႁၵ်ႉဝႆႉတၢၼ်ႇၼၼ်ႉၼေႃႈ။ ယၢင်ႇၸဵပ်းမႃး ပေႃးမၼ်းၶိုၼ်ႈမႃးၼႆႉ ပေႃးလူဝ်ႇဢဝ်ယႃတႃထုပ်ႉပၼ်မၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁၵ်ႉၶႃၼၼ်ႉၼၼ်ႉ မၼ်းတေၵႂႃႇပွင်ႇသင်ၼႃႇ။ ပေႃးမႃးၼင်ႈတြႃးၼႆႉ တီႈၶႂ်ႈႁႂ်ႈၸဵပ်းၼႃႇ မိူၼ်ၸဝ်ႈပူႇႁဝ်းၼၼ်ႉၼႃႇ ပေႃးတေမႃးၼင်ႈတြႃး မၼ်းဢဝ်ယႃထူဝ်း ယႃၼူတ်ႈဢၼ်ၼၼ်ႉ ၼၼ်ႉ ပေႃးဝႃႈ ႁဝ်းဝႃႈ ပေႃးၶႂ်ႈလႆႈတြႃးၵေႃႈ ႁဝ်းယႃႇပေၵူဝ်ၼၼ်ႉၼႃႇ ၸဵပ်းၼႆႉ ႁဝ်းၶႂ်ႈၸဵပ်းၵိူတ်ႇလူင်း။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းႁၵ်ႉတူဝ် ဢၼ်ဝႃႈၼၼ်ႉ ႁဝ်းယင်းၶႂ်ႈၵိူတ်ႇယူႇ။ ၵွပ်ႈပိူဝ်ႈႁဝ်းသေလၢႆမၼ်းၼၼ်ႉၼႃႇ ဢၼ်တီႈပဵၼ်ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈႁဝ်းဝႃႈလွင်ႈတၢင်းတီႈဝႃႈ ပေႃးႁဝ်းဢမ်ႇၶႂ်ႈၵိူတ်ႇၼၼ်ႉၼႃႇ တြႃးတီႈဢမ်ႇၵိူတ်ႇၼႆႉ တေလႆႈႁဵတ်းႁိုဝ်။ ဢၼ်ႁဵတ်းႁႂ်ႈႁဝ်းၵိူတ်ႇသမ်ႉ ႁဵတ်းႁဝ်းတေလႆႈၵိူတ်ႇထႅင်ႈၼႆႉ ၵွပ်ႈပိူဝ်ႈသင်လႄႈ ႁဵတ်းတေႁႂ်ႈႁဝ်းလႆႈၵိူတ်ႇထႅင်ႈ။ ၵွပ်ႈပိူဝ်ႈႁဝ်းႁၵ်ႉတူဝ် ၵွပ်ႈပိူဝ်ႈႁဝ်းယုမ်ႇဝႃႈ မီးတူဝ်ႁဝ်း မီးႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ပဵၼ်ၶွင်ႁဝ်း။ တွၼ်ႈၼၼ်ႉ မၼ်းပေႃးမႃးႁိုင် ပေႃးတၢၼ်ႇၼႆႉယဝ်ႉဝႃႈ ႁူဝ်ၵေႃႈႁွၵ်ႇမႃးယဝ်ႉဝႃႈ ၼိူဝ်ႉၼင်ၵေႃႈႁဵဝ်ႇမႃးယဝ်ႉဝႃႈ တႃၵေႃႈမူဝ်းမႃးယဝ်ႉဝႃႈ ၶဵဝ်ႈၵေႃႈဝၢင်ႈမႃးယဝ်ႉဝႃႈ ၵႂႃႇၵေႃႈၵႂႃႇယၢပ်ႇမႃးယၢပ်ႇယဝ်ႉဝႃႈ သွင်ၶႃၵေႃႈ ပေႃးဢမ်ႇၶႂ်ႈၵႂႃႇလႆႈ ဢဝ်သၢမ်ၶႃသီႇၶႃယဝ်ႉၼႆၵေႃႈ ယင်းတိုၵ်ႉသေလၢႆယူႇဝႃႈ တိုၵ်ႉပဵၼ်ၶွင်ၵဝ်ယူႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးမႂ်းၶႂ်ႈပဵၼ်ၶွင်ၵဝ် ၵဝ်တေပၼ်ႁႅင်းမႂ်းၵူၺ်းၼင်ႇၵဝ်ႇ။ ပေႃးမႂ်းၶႂ်ႈၵိူတ်ႇၵေႃႈ ၼင်ႇႁိုဝ်လႄႈ မႂ်းတေလႆႈၵိူတ်ႇထႅင်ႈတႄႉ ၵဝ်ၵေႃႈတေပၼ်ႁႅင်းတဵမ်တီႈဢႃႉ ၼႆၼႃႇ။ ၵိလေႇသႃႇၼႆႉ တေဝႃႈၸိူင်ႉၼၼ်ၼႃႇ။ ဢတ်ႉတတိတ်ႉထိတႄႉ မၼ်းၶႅၼ်းၸူမ်းၼႃႇ။ လီယဝ်ႉဢႃႉ ပေႃးမႂ်းၵိူတ်ႇၵေႃႈ ၼင်ႇႁိုဝ်လႄႈ မႂ်းၶႂ်ႈၵိူတ်ႇထႅင်ႈ ၵဝ်တေပၼ်ႁႅင်းမႂ်းၼႆ မၼ်းပဵၼ်ၸိူင်ႉၼၼ်ပႅတ်ႈ။ ပေႃးႁဝ်းတူၵ်းသုမ်းမၼ်း ပေႃးႁဝ်းႁၼ်ၽိတ်းဝႃႈပဵၼ်ၶွင်ႁဝ်းယဝ်ႉၼႆၵေႃႈ တၢင်းဝူၼ်ႉၽိတ်းၵေႃႈမႃးၸွမ်းၵမ်းလဵဝ် တေလႆႈၵိူတ်ႇထႅင်ႈဢႃႉ။ ပေႃးၵိူတ်ႇၼႆၵေႃႈ ဢမ်ႇၶႂ်ႈထဝ်ႈၵေႃႈ တိုၼ်းတေလႆႈထဝ်ႈဢႃႉ၊ ဢမ်ႇၶႂ်ႈပဵၼ်ၵေႃႈ တိုၼ်းတေလႆႈပဵၼ်ဢႃႉ၊ ဢမ်ႇၶႂ်ႈတၢႆၵေႃႈ တိုၼ်းတေလႆႈတၢႆဢႃႉ၊ ဢမ်ႇၶႂ်ႈၽၢတ်ႇၵေႃႈ တိုၼ်းတေလႆႈၽၢတ်ႇမၢၼ်ႇမၢၼ်ႇ။ တႄႉၵေႃႈ ပိူဝ်ႈၼၼ်ၼႆလႄႈ ပေႃးႁဝ်းဢမ်ႇၶႂ်ႈၵိူတ်ႇၼႆၵေႃႈ ႁဝ်းယႃႇပေႁၵ်ႉမၼ်း၊ ယႃႇပေႁၵ်ႉတူဝ်ၵူဝ်တၢႆ။ တီႈတႄႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်းလူး၊ တီႈတႄႉ ပိူၼ်ႈပေႃးဝႃႈပဵၼ်ရူႇပၶၼ်ႇထႃႇယဝ်ႉၼႃႇ။ ရူႇပၶၼ်ႇထႃႇ ယုၵ်ႉယုၵ်ႉၼၼ်ႉၼႃႇ ပေႃးပွင်ႇၵႂၢမ်း ရုပ်ႈမၼ်းဝႃႈၼၼ်ႉ တူၺ်းလီလီလူး၊ ဢၼ်မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇယူႇၼၼ်ႉ မၼ်းမီးၶႃႁႃႉ မၼ်းမီးမိုဝ်းႁႃႉ မၼ်းမီးတူဝ်ႁႃႉ တူၺ်းလီလီလူး။ ၵွပ်ႈပိူဝ်ႈသင်လႄႈ မၼ်းၸဵပ်း၊ ၵွပ်ႈပိူဝ်ႈမၼ်းမီးၶႃလႄႈ ၸဵပ်းႁႃႉ တတ်းပႅတ်ႈလႄႈ။ ပေႃးဝႃႈမၼ်း ၶႃမၼ်းမီးလႄႈ မၼ်းၸဵပ်းၼႆႉ ပေႃးတတ်းပႅတ်ႈၵေႃႈ မၼ်းသမ်ႉတေၵႂႃႇၸဵပ်းတၢင်ႇတီႈထႅင်ႈဢႃႈသေ ၶႃမၼ်းမီးယဝ်ႉလူးၼေႃႈ။ မၼ်းၵႆႉၸဵပ်းၽၢႆႇသၢႆႉ ၼႆႉ တတ်းပႅတ်ႈလႆႈၽၢႆႇသၢႆႉၵေႃႈ ပေႃးမၼ်းၸဵပ်းၶႃတိၵ်းတိၵ်းၵေႃႈ မၼ်းမႃးၸဵပ်းၽၢႆႇၶႂႃ တတ်းပႅတ်ႈလႆႈလႄႈ။ ပေႃးမၼ်းၸဵပ်းယူႇတိၵ်းတိၵ်းၵေႃႈ ပေႃးမၼ်းတတ်းပႅတ်ႈလႆႈ တီႈဢမ်ႇၸဵပ်းၼႆၵေႃႈ တတ်းပႅတ်ႈလႆႈလႄႈ။ မၼ်းသမ်ႉဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးၶႃဢမ်ႇမီး မၼ်းၸဵပ်းယၢင်ႇဢႃႈ ၸဵပ်းၵူၼ်ႈ ၸိူင်ႉၼႆ ၸဵပ်းလင်ၸိူင်ႉၼႆ ပေႃးမၼ်းမီးတီႈ မီးၶႃ မီးမိုဝ်း မီးၶႃ မီးၵူၼ်ႈယဝ်ႉၵေႃႈ ပိူၼ်ႈမီးယူႇလူး။ မၢင်ပွၵ်ႈ ၶႃၶဝ်ပုတ်းၵႂႃႇလႄႈသင် ဢႅဝ်ၶဝ်ပုတ်းၵႂႃႇလႄႈသင်ၵေႃႈ မၼ်းယင်းတိုၵ်ႉမီးလင်မီးမိုဝ်းယူႇၼႃႇ။ မၼ်းၵေႃႈသမ်ႉၵႂႃႇၸဵပ်းတီႈလႂ် မၼ်းၼၵ်းၵေႃႈ သမ်ႉၵႂႃႇၸဵပ်းတီႈၼၼ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ မၼ်းပဵၼ်သၽႃႇဝယုၵ်ႈဢၼ်ၼိုင်ႈဝႃႈ ယုၵ်ႈထၢတ်ႈဝႃႈ။ သၽႃႇဝယုၵ်ႈထၢတ်ႈၼၼ်ႉ သမ်ႉပဵၼ်သင်ၼႆ မၼ်းယူႇတီႈၵဝ်တီႈလဵဝ်ဝႃႈ။ မိူၼ်ႁဝ်းမႃးၼင်ႈၼၼ်ႉၼႃႇ ၵမ်းၸဵပ်းတၢင်းၼႆႉ ၵမ်းၸဵပ်းတၢင်းၼၼ်ႈ ၵမ်းမႃးတၢင်းသၢႆႉ ၵမ်းမႃးတၢင်းၶႂႃ ၵမ်းၶိုၼ်ႈတၢင်းၼိူဝ်။ ပေႃးၼင်ႈတႅမ်ႇ သမ်ႉၶိုၼ်ႈတၢင်းၼိူဝ်၊ ပေႃးၼင်ႈသုင် သမ်ႉလူင်းတၢင်းတႂ်ႈ။ ၵူၺ်းၵႃႈ ပေႃးႁႂ်ႈလီတႄႉ မၼ်းလူဝ်ႇၼင်ႈသုင်ၼၼ်ႉၼႃႇ၊ ပေႃးမၼ်းၶိုၼ်ႈတၢင်းၼိူဝ် ဢမ်ႇပေႃးၶိုၵ်ႉ။ ႁဝ်းဝူၼ်ႉၵေႃႈ ဢမ်ႇပေႃးၶႂ်ႈတၼ်းမၼ်းၼႃႇ။ ၵွပ်ႈပိူဝ်ႈႁႅင်းဝေႇတၼႃႇ ႁႅင်းၸဵပ်းမၼ်း မၼ်းဢမ်ႇပေႃးဢႃႈ၊ ပေႃးမၼ်းၶိုၼ်ႈတၢင်းၼိူဝ် လႆႈပိူင်လူင်မၼ်းၼႃႇ။ တေႃႇၽြႃးပဵၼ်ၸဝ်ႈႁဝ်း ပိူၼ်ႈၼင်ႈတြႃးၼႆႉ တၢင်းလင် တၢင်းၼႃႈႁဝ်းၼႆႉ ၼင်ႈမႁႃႇပလိၼ်ႇၵမ်းလဵဝ်။ တေႃႇၽြႃးပဵၼ်ၸဝ်ႈ ႁႆႈၼႆႉ မၼ်းမီးလူး ဝတ်ႉလႂ်ၸွင်းလႂ်ၵေႃႈ ၽြႃးယိမ်ႉၵွႆးၵွႆးၼၼ်ႉ ၼၼ်ႉ ပိူၼ်ႈၼင်ႈမႁႃႇပလိၼ်ႇ ပေႃးယိမ်ႉဝႆႉဢဝ်လူးၼၼ်ႉ ၼိမ်ပိင်ႉလူးၼၼ်ႉ သၼ်ႇၶွၼ်းလူး ၽြႃး ၶေႃးငဵင်ႇဝႃႈ ၽြႃးဢႅဝ်ငဵင်ႇဝႃႈ ၽြႃးဝႃႇငဵင်ႇ မီးလူးၼၼ်ႉ သိုဝ်ႈသႅတ်ႉဢႃႈ သိုဝ်ႈသႅတ်ႉလႄႈ ယိမ်ႉဝႆႉသေႇသေႇၼႃႇ။ ႁဝ်းပဵၼ်ၸိူင်ႉၼၼ်ၼႃႇ ပေႃးၶႂ်ႈပဵၼ်လုၵ်ႈၽြႃးၵေႃႈ ပေႃးႁဝ်းၶႂ်ႈ ဢမ်ႇၶႂ်ႈၵိူတ်ႇထႅင်ႈၵေႃႈ ႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ် သင်ဝႃႈ ရုပ်ႈဢၼ်ဝႃႈၼၼ်ႉ ရူႇပၶၼ်ႇထႃႇ ဢၼတ်ႉတႃႇ၊ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ။ ၵွပ်ႈပိူဝ်ႈရုပ်ႈၼႆႉ မၼ်းယူႇတီႈၵဝ်ႇတီႈလဵဝ် မၼ်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇ ႁွင်ႉဝႃႈ ရုပ်ႈၼၼ်ႉ မၼ်းပဵၼ်ဢၼိၸ်ႉၸႃႉ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းၸဵပ်းတီႈၼိုင်ႈယဝ်ႉ ၸဵပ်းတီႈၼိုင်ႈ ပေႃႇတီႈၼိုင်ႈယဝ်ႉ ပေႃႇတီႈၼိုင်ႈလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈမၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆလႄႈ မၼ်းၶႂ်ႈပဵၼ်ၼိုင်ႈၵေႃႈပဵၼ် မၼ်းၶႂ်ႈမီးၸိုဝ်ႈၵေႃႈမီး ၶႂ်ႈႁဵတ်းၸိုဝ်ႈၵေႃႈႁဵတ်း ႁဵတ်းၵႂႃႇၵႃႈဝႃႈၵႃႈပဵၼ် ၶၢႆႉၵႂႃႇၶၢႆႉမႃး ယူႇတီႈၵဝ်ႇတီႈလဵဝ်။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ရူႇပၶၼ်ႇထႃႇ။ ရုပ်ႈၶၼ်ႇထႃႇၼႆႉ မၼ်းသိုပ်ႇပဵၼ်သိုပ်ႇလုတိၵ်းတိၵ်းဢႃႈ။ ဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈႁႃႉၵေႃႈဢမ်ႇၸႂ်ႈ၊ မီးပဵၼ်သွၵ်ႇႁႃႉၵေႃႈဢမ်ႇၸႂ်ႈ၊ မီးပဵၼ်ဝႃးၵေႃႈဢမ်ႇၸႂ်ႈ၊ မီးပဵၼ်လၵ်းၵေႃႈဢမ်ႇၸႂ်ႈ။ ၼၼ်ႉၼႃႇ ပဵၼ်သၽႃႇဝၶွင်ရုပ်ႈ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ။ ၵေႃႈၼႆ ပေႃးမႃးၼႂ်းမႁႃႇသတိပထၢၼ်ႇ ၼႂ်းၵႂၢမ်းပႄႇၼႃႇ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဢၼ်ႁဝ်းတူၺ်းရုပ်ႈမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဝႃႈ မၼ်းပဵၼ်ရုပ်ႈဢၼ်ၼၼ်ႉဢၼ်လဵဝ်ၵူၺ်း။ ပေႃးပဵၼ်မႁႃႇသတိပထၢၼ်ႇၼႆၵေႃႈ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၵူၺ်းၵႃႈ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇၼႆႉၵေႃႈ မၼ်းႁုပ်ႈႁူဝ်ၸွမ်း ၸိတ်ႉတဝေႇတၼႃႇထမ်ႇမႃႇ ၸွမ်းၵၼ်ယူႇ။ မၼ်းဢမ်ႇၸႂ်ႈပိုင်ႈဢိင်ဢၼ်လႂ်ဢၼ်လဵဝ်လႄႈ မၼ်းတေၶိုၼ်းၵိူတ်ႇပဵၼ်ၵႃႇယႃႇၼုပတ်ႉသၼႃႇသတိ ဢမ်ႇၸႂ်ႈၼင်ႇၵဝ်ႇ။ မၼ်းပိုင်ႈဢိင်တင်းသၢမ်တူဝ် မၼ်းမႃးလူမ်ၵၼ်ၼႃႇ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းသမ်ႉၶဝ်ႈလွၵ်းၶွင် ရူႇပၶၼ်ႇထႃႇ ဢၼတ်ႉတႃႇ ၶိုၼ်းၵူၺ်းၼင်ႇၵဝ်ႇ။ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇၼႆႉ တူၺ်းၵႂႃႇတူၺ်းမႃး ၼႂ်းတူဝ်ႁဝ်းၼႆႉ မၼ်းမီးတႄႉႁႃႉ၊ သမ်ႉၶႂ်ႈလႆႈတႄႉႁႃႉ၊ သေလၢႆမၼ်းတႄႉႁႃႉ၊ တူဝ်တူႇတူဝ်ၼဝ်ႈ တူဝ်ဝူၺ်ႇတူဝ်ႁၢင်ႈၼႆႉ ၶႂ်ႈလႆႈယူႇႁႃႉ၊ သူးတွင်းမုင်ႈမွင်း ၶႂ်ႈပဵၼ်ၸိူင်ႉၼႆထႅင်ႈယူႇႁႃႉ၊ ယင်းတိုၵ်ႉၶႂ်ႈၵိူတ်ႇယူႇႁႃႉ၊ ဢၼ်ဢမ်ႇၶႂ်ႈၵိူတ်ႇၼႆႉ ဢမ်ႇၶႂ်ႈလႆႈႁႃႉၼႆႉ သမ်ႉၶိုၼ်းမႄးသွၼ်တူဝ်သွၼ်ၸႂ်။ ပေႃးဢမ်ႇၶႂ်ႈၵိူတ်ႇ သမ်ႉတေလႆႈႁဵတ်းႁိုဝ်။ ပွႆႇၽႃႈဝၢင်း မၼ်းဢမ်ႇၸႂ်ႈၶွင်ၵဝ်လူး။ ပေႃးဢမ်ႇၶႂ်ႈလႆႈယဝ်ႉၵေႃႈ ယႃႇပေသေလၢႆမၼ်းယဝ်ႉ။ ႁူဝ်ဝႃႈ ၶႃဝႃႈ မိုဝ်းတူဝ်ၼၼ်ႉ ပွႆႇၽႃႈဝၢင်းပႅတ်ႈၼႆလႄႈ မၼ်းၶႂ်ႈၸဵပ်းၵေႃႈ ပွႆႇမၼ်းၸဵပ်းလႄႈ မၼ်းတေႁၢႆၵူၺ်း၊ မၼ်းၶႂ်ႈၶိုၼ်ႈၵေႃႈ ပွႆႇမၼ်းၶိုၼ်ႈလႄႈ မၼ်းတေႁၢႆၵူၺ်းၼႆ ဝႆႉၸႂ်တီႈၼႆႈ မၼ်းၸင်ႇၵိူတ်ႇထႅင်ႈယဝ်ႉဢႃႈ။ ပေႃးယင်းတိုၵ်ႉသေလၢႆမၼ်းယူႇၵေႃႈ မၼ်းတိုၼ်းတေလႆႈၵိူတ်ႇ။ ၵွပ်ႈပိူဝ်ႈႁဝ်းဢမ်ႇပႆႇယွမ်းၽႃႈဝၢင်းမၼ်းလႆႈလႄႈ မၼ်းၵေႃႈတေပဵၼ်ၸိူင်ႉၼႆယူႇတိၵ်းတိၵ်းၼၼ်ႉၼႃႇ၊ တိုၼ်းတေလႆႈၵိူတ်ႇတိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇၶႂ်ႈၵိူတ်ႇ ထႅင်ႈယဝ်ႉၼႆၵေႃႈ လူဝ်ႇႁႃတြႃးတီႈဢၼ်ဢမ်ႇၵိူတ်ႇၼၼ်ႉၼႃႇ။ ပေႃးၵိူတ်ႇၵေႃႈ တိုၼ်းတေတၢႆၵူၺ်းလူး၊ မၼ်းပဵၼ်ဢၵျွင်းဢၵျူဝ်းၵၼ်ယဝ်ႉၼႃႇ။ ပေႃးဢမ်ႇမီးၵိူတ်ႇၵေႃႈ ဢမ်ႇမီးတၢႆယဝ်ႉၼႃႇ၊ ပေႃးဢမ်ႇမီးတၢႆၵေႃႈ တိုၼ်းဢမ်ႇမီးၵိူတ်ႇယဝ်ႉၼႃႇ။ တီႈတႄႉ မၼ်းလုၵ်ႉတီႈဢမ်ႇလူဝ်ႇၵိူတ်ႇထႅင်ႈယဝ်ႉၼႃႇ။ ပေႃးဢမ်ႇၵိူတ်ႇၵေႃႈ ဢမ်ႇတၢႆၼၼ်ႉၼႃႇ မၼ်းလီ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ် တူၺ်းၵႂႃႇတူၺ်းမႃး မၼ်းတေယႂ်ႇမွၵ်ႈၵႃႈႁိုဝ် ၼမ်မွၵ်ႈၵႃႈႁိုဝ်၊ မၼ်းမီးႁူဝ်ဝႆႉလၢႆႁူဝ် မီးမိုဝ်းဝႆႉလၢႆၶွၼ် မီးၶႃဝႆႉလၢႆဢၼ်ၵေႃႈ သမ်ႉဢမ်ႇမီးတႄႉလူးၼႆ ပေႃးတူၺ်းၵႂႃႇတူၺ်းမႃး ၸဵပ်းဢၼ်ဝႃႈၼၼ်ႉ ၵမ်းပေႃးယဝ်ႉ မၼ်းႁၢႆၵႂႃႇ ႁႂ်ႈပေႃႇတီႈၼိုင်ႈ ႁၢႆတီႈၼိုင်ႈ ပေႃႇတီႈၼိုင်ႈ ႁၢႆတီႈၼိုင်ႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်ရုပ်ႈ မၼ်းတိုၼ်းပဵၼ်ၸိူင်ႉၼၼ်ၼႃႇ။ ႁၼ်တီႈဢၼ်မၼ်းမီးတူဝ် မၼ်းမီးတူဝ်တႄႉလူးၼႆ မၼ်းၸႂ်ႈတႄႉလူးၼႆ မၼ်းၸႂ်ႈၶွင်ၵဝ်တႄႉလူးၼႆ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတႃႇ။ မၼ်းမႃးယဝ်ႉတီႈၼၼ်ႈၼႃႇ။ ႁဝ်းဝႃႈ ၼႂ်းတြႃး တီႈဢၼ်ၽြႃးပဵၼ်ၸဝ်ႈႁေႃးပၼ် တီႈတႄႉၵေႃႈ ႁေႃးထိုင်ႁႃႈဢၼ်ၼၼ်ႉၵေႃႈ ၵူၺ်းၵႃႈ ဢၼ်ၼႆႉ ႁဝ်းသပ်းလႅင်းဢၼ်လႅင်းၼၼ်ႉ ပေႃးတေသပ်းလႅင်းတင်းသဵင်ႈၼႆ မၼ်းတေယၢဝ်း မၼ်းတေၼမ်ၵႂႃႇ ၵမ်းပေႃးမိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁဝ်းတေဢမ်ႇလႆႈယိၼ်း ၼႂ်းၸိတ်ႉတဝေႇတၼႃႇ ယဝ်ႉၵေႃႈ ၼႂ်းၸိတ်ႉတ ဝိၺၢၼ်ႇၼၶၼ်ႇထႃႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ႁဝ်းၵေႃႈတေသပ်းလႅင်းၵႂႃႇ ပဵၼ်တွၼ်ႈပဵၼ်တွၼ်ႈ ၵွပ်ႈပိူဝ်ႈမၼ်းပဵၼ်ပိူင်ႁဝ်းလႄႈ ပေႃးဢမ်ႇၸႂ်ႈၼႆၼႆႉ မၼ်းတေၽိတ်းပၵ်းၽိတ်းပိူင်ၵႂႃႇ။ လွင်ႈဢၼတ်ႉတလၵ်ႉၶၼသုတ်ႈႁဝ်းၼႆႉ လုၵ်ႉတီႈလႂ်မႃး ပဵၼ်ၽႂ်ႁေႃးဝႆႉ သမ်ႉႁေႃးမိူဝ်ႈလႂ် မီးသႃႇသၼသၢၵ်ႈသေႇဢၼ်လႂ် မီးၼႂ်းပပ်ႉၼႂ်းလိၵ်ႈႁူၺ်ႇလႂ် ၽြႃးပဵၼ်ၸဝ်ႈႁေႃးမိူဝ်ႈလႂ် သမ်ႉႁေႃးပၼ်ၽႂ် ၽႂ်သမ်ႉပဵၼ်သၢၵ်ႈသေႇ ၽႂ်သမ်ႉလႆႈတြႃး ဢမ်ႇလႆႈတြႃးၼႆတႄႉ မၼ်းမီးဝႆႉၵမ်းလဵဝ်ၼၼ်ႉၼႃႇ ၽႂ်ဢမ်ႇၸၢင်ႈထဵင်ဢႃႈ။ ၵွပ်ႈပိူဝ်ႈမၼ်းပဵၼ်ပိူင်ၽြႃးပဵၼ်ၸဝ်ႈယဝ်ႉလႄႈ မၼ်းတိုၼ်းမီး မၼ်းတိုၼ်းႁေႃးဝႆႉၸိူင်ႉၼၼ်ၼႆ ဢၼ်ၵူၼ်းႁဵၼ်းပရိယတ်ႉၼၼ်ႉၼႆၵေႃႈ ပိူၼ်ႈတိုၼ်းႁူႉယူႇ ဝႃႈမၼ်းမီးတႄႉလႄႈပဵၼ်တႄႉ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼႆၵေႃႈ မၼ်းၵေႃႈတေမီးတႄႉပဵၼ်တႄႉ ၵူၺ်းၵႃႈ ၵမ်ႈၼမ်ၼႆႉ ႁဝ်းဢမ်ႇပေႃးသူလႆႈထွမ်ႇ။ မဵဝ်းၸိူင်ႉၼႆ မၼ်းပဵၼ်တြႃးတီႈဢၼ်လိုၵ်ႉလမ်ႇ တီႈလႆႈႁဵတ်းတႄႉတႄႉ တီႈလႆႈၵျၢင်ႉတႄႉတႄႉ မၼ်းၸင်ႇတေႁူႉလႆႈႁၼ်လႆႈ မၼ်းၸင်ႇတေႁတ်းႁေႃးလႆႈၼင်ႇၵဝ်ႇ။ ပေႃးဢမ်ႇႁဵတ်းတႄႉ ဢမ်ႇႁူႉတႄႉ ဢမ်ႇၵျၢင်ႉတႄႉၵေႃႈ ဢမ်ႇၸၢင်ႈႁေႃးၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းပဵၼ်တြႃး မၢၼ်ႇမႅၼ်ႈၸိုဝ်ႈၸႂ်ႈပူၼ်ႉတီႈၼႃႇလႄႈ တႃႇဢၼ်ၵူၼ်းတေယွမ်းႁပ်ႉလႆႈၼႆႉၵေႃႈ မၼ်းပဵၼ်ဢၼ်ယၢပ်ႇ။ တႃႇဢၼ်ၵူၼ်းတေႁတ်းႁေႃးလႆႈၼႆႉၵေႃႈ ပေႃးတူဝ်ၸဝ်ႈၵဝ်ႇဢမ်ႇႁဵတ်းလႆႈၵေႃႈ ဢမ်ႇၸၢင်ႈႁေႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဵတ်းလႆႈ ၸင်ႇတေၸၢင်ႈႁေႃးၼင်ႇၵဝ်ႇ၊ ပေႃးဢမ်ႇႁဵတ်းလႆႈၵေႃႈ လႃႈလီႈႁေႃးၵႂႃႇ သမ်ႉဢမ်ႇႁဵတ်းၵေႃႈ ႁႂ်ႈပိူၼ်ႈထွမ်ႇၼင်ႇၵဝ်ႇ။ မၼ်းဢမ်ႇၸႂ်ႈတူဝ်ႁဝ်းဝႃႈ ႁဝ်းသမ်ႉမႃးႁေႃးယူႇ ႁဝ်းသမ်ႉဢမ်ႇၶၢမ်ႇလႆႈ ႁဝ်းသမ်ႉဢမ်ႇၼင်ႈလႆႈၸွမ်းပိူၼ်ႈ၊ ပိူၼ်ႈၼင်ႈၼိုင်ႈၵေႃႈ ႁဝ်းဢမ်ႇၼင်ႈလႆႈ၊ ပိူၼ်ႈၼင်ႈသွင်ၵေႃႈ ႁဝ်းဢမ်ႇၼင်ႈသွင်လႆႈ။ ႁဝ်းမႃးႁေႃး ႁဝ်းသမ်ႉလုၵ်ႉ ႁဝ်းသမ်ႉဢမ်ႇႁဵတ်းၸွမ်းပိူၼ်ႈၼႆၵေႃႈ ပွင်ႇဝႃႈ ႁဝ်းႁေႃးၸိုဝ်ႈ ႁေႃးပိူၼ်ႈဢမ်ႇယုမ်ႇႁဝ်း။ မိူၼ်ႁဝ်းသွၼ်လုၵ်ႈသွၼ်လၢၼ်ဢႃႈ ယႃႇပေလူတ်ႇသီႇလိင်ႇၼႃႈၼႆ၊ ယႃႇပေၵိၼ်လႅၼ်းယႃႈၼႃႈၼႆ၊ ႁဝ်းယင်းတိုၵ်ႉၵိၼ်ၼႆ ၶဝ်ဢမ်ႇထွမ်ႇႁဝ်းၼင်ႇၵဝ်ႇ။ ယႃႇပေဢႅဝ်ႇၵၢင်ၶမ်ႈၵၢင်ၶိုၼ်းၼႃႈၼႆ ႁဝ်းသမ်ႉဢႅဝ်ႇ ႁဝ်းသမ်ႉႁၢမ်ႈလုၵ်ႈႁဝ်း။ ၽႂ်ၵေႃႈတေၵႂႃႇထွမ်ႇႁဝ်းလႃႇ ၶဝ်ၵေႃႈဢမ်ႇထွမ်ႇဢႃႈ။ ႁဝ်းပဵၼ်ၽူႈဢွၼ်ႁူဝ် ႁဝ်းပဵၼ်ႁူဝ်ၼႃႈပိူၼ်ႈၵေႃႈမိူၼ်ၵၼ်ဢႃႈ၊ ႁဝ်းသမ်ႉႁၢမ်ႈပိူၼ်ႈ ႁဝ်းသမ်ႉၵိၼ်ယူႇ။ ယႃႇပေၵိၼ်ပူႉၼႃႈ ႁဝ်းသမ်ႉၵိၼ်ယူႇၵေႃႈ ပိူၼ်ႈၵေႃႈဢမ်ႇထွမ်ႇႁဝ်း။ ယႃႇပေၵိၼ်လဝ်ႈ ႁဝ်းသမ်ႉၵိၼ်ယူႇၵေႃႈ ပိူၼ်ႈၵေႃႈဢမ်ႇထွမ်ႇႁဝ်းၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၼႃႇ ၸင်ႇဝႃႈတြႃး ဢၼတ်ႉတၼႆႉၼႆႉ ႁဝ်းဢမ်ႇပေႃးသူလႆႈယိၼ်းၵႃႈႁိုဝ်ၼၼ်ႉၼႃႇ၊ ပေႃးႁဝ်းဢမ်ႇမႃးတီႈဢွင်ႈတီႈဝတ်ႉဢၼတ်ႉတဝိပတ်ႉသၼႃႇၼႆႉ တႄႉယူႇလၢႆပိူင်လူင် မၼ်းၵေႃႈ ႁဝ်းႁေႃးဢၼတ်ႉတလႄႈ ဢတ်ႉတ သွင်မဵဝ်းၼႆႉ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပဵၼ်ႁဵတ်ႇဢၵျွင်းတုၵ်ႉၶသဵင်ႈသဵင်ႈ၊ ဢၼတ်ႉတၼႆႉသမ်ႉပဵၼ်ႁဵတ်ႇသုၶ ပိူၼ်ႈႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ။ ဢတ်ႉတၼႆႉသမ်ႉဢွၼ်ႁႂ်ႈၵိူတ်ႇ၊ ဢၼတ်ႉတၼႆႉသမ်ႉဢမ်ႇၶႂ်ႈၵိူတ်ႇ။ မၼ်းမီးသွင်တူဝ်ၵၼ်ၼႃႇ။ ဢတ်ႉတၼႆႉပဵၼ်ႁဵတ်းႁႂ်ႈၵိူတ်ႇ၊ ပေႃးၵိူတ်ႇၵေႃႈတေလႆႈထဝ်ႈ၊ ပေႃးထဝ်ႈၵေႃႈတေလႆႈပဵၼ်၊ ပေႃးပဵၼ်ၵေႃႈတေလႆႈတၢႆ၊ တေလႆႈမီးလွင်ႈတၢင်းၽၢၼ်ႇယၢၼ်။ လွင်ႈဢတ်ႉတၼႆႉ။ ဢၼတ်ႉတသမ်ႉဢမ်ႇၵိူတ်ႇယဝ်ႉ၊ ယႃႇပေၶႂ်ႈၵိူတ်ႇယဝ်ႉ။ ပေႃးဢမ်ႇၵိူတ်ႇၵေႃႈဢမ်ႇထဝ်ႈ၊ ပေႃးဢမ်ႇထဝ်ႈၵေႃႈဢမ်ႇပဵၼ်၊ ပေႃးဢမ်ႇပဵၼ်ၵေႃႈဢမ်ႇတၢႆ။ ၸင်ႇဝႃႈ ပိူင်လူင်မၼ်းၼၼ်ႉၼႆႉၵေႃႈ ဢၼ်ႁဝ်းမႃးႁႃဢၼတ်ႉတၼႆႉၵေႃႈ ပိူဝ်ႈႁဝ်းဢမ်ႇၶႂ်ႈၵိူတ်ႇဢႃႈ။ ပေႃးဢမ်ႇၵိူတ်ႇၵေႃႈ မၼ်းတုၵ်ႉၶထႅင်ႈၼၼ်ႉၼႃႇ၊ ပေႃးတေဝႃႈသိုဝ်ႈသိုဝ်ႈၵေႃႈ ပေႃးယင်းတိုၵ်ႉၵိူတ်ႇယူႇၵေႃႈ တုၵ်ႉၶၼၼ်ႉၼႃႇ။ ၸင်ႇဝႃႈ တြႃးဢၼ်ဢမ်ႇၵိူတ်ႇၼႆႉ ပဵၼ်ဢၼတ်ႉတ၊ ဢၼ်ႁဵတ်းႁႂ်ႈၵိူတ်ႇၼႆႉ ပဵၼ်ဢတ်ႉတ။ ၼႆႉ မၼ်းမီးသွင်တူဝ်ၼႆႉၵူၺ်း၊ ပေႃးတီႈတႄႉတႄႉ မၼ်းၵေႃႈဢမ်ႇမီးသင်ၼေႃႈ။ ပိူဝ်ႈၵႃႈ တႃႇတေပွင်ႇၸႅင်ႈလႅင်းၸႂ် တႃႇတေယွမ်းႁပ်ႉမၼ်းလႆႈၼႆႉၵေႃႈ ႁဝ်းၵေႃႈတေလႆႈၶတ်းၸႂ်တႄႉတႄႉၼႃႇၼႃႇ ၼင်ႇႁိုဝ်မၼ်းပေႃးတေႁၼ်ၵဝ်တႄႉတႄႉ။ ပေႃးတေလႆႈႁၼ်ႁူဝ်လူႇငဝ်ႈပိုင်း ဢတ်ႉတ ႁူဝ်ၼႃႈသိုၵ်းလူင်မၼ်းတႄႉတႄႉ ပေႃးမၼ်းႁၼ်ယဝ်ႉၼႆၵေႃႈ မၼ်းလူဝ်ႇတေႃႇသူႈလႄႈ ဝၢင်းၸွမ်းမၼ်းၼၼ်ႉ။ ၵဝ်လႄႈဢမ်ႇၸႂ်ႈၵဝ် ၵဝ်လႄႈဢမ်ႇၸႂ်ႈၵဝ် ၼၼ်ႉၵူၺ်းၼႃႇ။ ဢတ်ႉတပဵၼ်ၵဝ် ဢၼတ်ႉတဢမ်ႇၸႂ်ႈၵဝ်။ မၼ်းဝႃႈပဵၼ်ၵဝ် ႁဝ်းသမ်ႉဝႃႈဢမ်ႇၸႂ်ႈၵဝ်။ ႁဵတ်းၵႂႃႇႁဵတ်းမႃး ပေႃးလိုမ်းမႃး သမ်ႉပဵၼ်ၵဝ်။ မိူဝ်ႈလူဝ်ႇၼႆႉ ဢမ်ႇၸႂ်ႈၵဝ် ၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး ပေႃးၸဵပ်းမႃး သမ်ႉပဵၼ်ၵဝ်။ ပဵၼ်ၶႃၵဝ်ၸဵပ်း ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၽူင်ႉ ၶႂ်ႈမွင်းႁိမ် မွင်းၶၢဝ်း မွင်းယၢမ်း။ မိူဝ်ႈလူဝ်ႇမၼ်းတႄႉၵေႃႈ မၼ်းပႆႇၸဵပ်းလီလီငၢမ်းငၢမ်းတႄႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းၸဵပ်းမႃးၼႆႉ ဢၼ်ဢမ်ႇၸႂ်ႈၵဝ်ၼႆႉ မၼ်းဢမ်ႇၶႂ်ႈဢွၵ်ႇဢဝ်ဢႃႈ၊ မၼ်းပဵၼ်ၵဝ်လွၼ်ႉလွၼ်ႉၼႃႇ။ ဢလူဝ်း ၸဵပ်းၼႃႇ ယဝ်ႉၸဵပ်းၼႃႇ ၸဵပ်းမိူဝ်ႈလႂ်ၵေႃႈ ဢမ်ႇမေႃႁၢႆ။ မၼ်းတေႁၢႆယူႇဝႃႈၼႆ ႁမ်ႉပေႃးပဵၼ်မႃးၸိူင်ႉၼၼ်ၼႃႇ။ မၼ်းၶဝ်ႈလွၵ်းဢတ်ႉတၵမ်းလဵဝ်ဢၼ်ၼၼ်ႉ မၼ်းၵေႃႈသမ်ႉပၼ်ႁႅင်းတဵမ်တီႈဢႃႈ။ ၶႂ်ႈလႆႈသင်ၵေႃႈတေပၼ်ဢႃႈ၊ ၶႂ်ႈဢဝ်ၸိူဝ်း မၼ်းတိုၵ်ႉပၼ်တဵမ်တီႈဢႃႈ။ ဢတ်ႉတၼႆႉ ပဵၼ်ထုၵ်ႇၸၢင်ႇမၼ်း။ ပေႃးၶဝ်ႈလွၵ်းမၼ်းၵေႃႈ ၵွႆၵမ်းလဵဝ်။ မၼ်းတိုၼ်းၽွမ်ႉတႃႇတေပၼ်ႁႅင်းႁဝ်းသေသေ။ ၵူၺ်းၵႃႈ ဢၼတ်ႉတၼႆႉ မၼ်းသမ်ႉဢမ်ႇပၼ်ႁႅင်းႁဝ်းဢႃႈ။ ပေႃးႁဝ်းလိုမ်းၵမ်းၼိုင်ႈၵေႃႈယဝ်ႉဢႃႈ၊ မၼ်းမႃးတိူၼ်ႁဝ်း။ မၼ်းပဵၼ်ဢၼတ်ႉတလူး ယႃႇပေလိုမ်းဝူၼ်ႉၼႆၼႆႉ မၼ်းဢမ်ႇမီးယဝ်ႉ။ ပေႃးပဵၼ်ၸိူင်ႉၼၼ် မၼ်းတိုၼ်းဢမ်ႇမီး။ ပေႃးႁဝ်းဢမ်ႇၶတ်းၸႂ် ဢေႃႈ ဢၼတ်ႉတလူး ဢမ်ႇၸႂ်ႈၵဝ်၊ ပေႃးဢမ်ႇတင်ႈၸႂ်ဝူၼ်ႉလီလီငၢမ်းငၢမ်းၼႆ မၼ်းဢမ်ႇၸၢင်ႈဢွၵ်ႇလႆႈ ဢၼတ်ႉတၼႆႉ။ ပေႃးပွႆႇၽႃႈဝၢင်းမၼ်းပႅတ်ႈယဝ်ႉၼႆ မၼ်းတေမႃးတိူၼ်သတိႁဝ်းဝႃႈ မၼ်းပဵၼ်ဢၼတ်ႉတလူး ယႃႇပေလိုမ်းၼႃႇ ယႃႇပေလိုမ်းၼႃႇ မၼ်းဢမ်ႇမီး။ ၵူၺ်းၵႃႈ ပေႃးဢတ်ႉတၼႆႉ မၼ်းသမ်ႉမေႃတိူၼ် ပေႃးမၼ်းၸဵပ်းၵူၼ်ႈၶိုၼ်ႈမိူဝ်ႈၵႅၼ်ႇ မၼ်းပဵၼ်မိူဝ်ႈၼၼ်ႉ ၶႃမိူဝ်ႈၼၼ်ႉ ဢႅဝ်မိူဝ်ႈၼၼ်ႉ ႁူဝ်မိူဝ်ႈၼၼ်ႉ မၼ်းၸဵပ်းတႄႉလူးၼၼ်ႉ ပဵၼ်ၶႃမိူဝ်ႈၸဵပ်းတႄႉလူးၼၼ်ႉ မၼ်းမေႃမႃးတိူၼ်ႁဝ်းၼႃႇ မၼ်းလႅတ်းၼႃႇ။ ပေႃးမဵဝ်းၶႂ်ႈႁႂ်ႈၸွမ်းၸႂ်မၼ်းၼႆႉ မၼ်းသမ်ႉမေႃၼႃႇ ဢတ်ႉတၼႆႉ။ ၽိုၼ်ႉပၼ်ၼႆၸိူင်ႉၼၼ်ၵေႃႈ ၼိုင်ပၼ်ၼႆ ၶၢႆႉပၼ်ၼႆ မၼ်းပဵၼ် မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်လူး ယႃႇပေၶဵင်ႈပူၼ်ႉၵႃႈ။ တြႃးၼႆႉ လွႆးလွႆးၵႃႈ မၼ်းပႆႇထိုင်ပႃႇရမီႇ ပႆႇမီးလႄႈ မၼ်းလႆႈငၢႆႈငၢႆႈ ႁဵတ်းၵႂႃႇလွႆးလွႆးလႄႈၼႆႉ ဢၼ်ၼႆႉ မၼ်းမေႃသေႃႇမေႃသူၼ်းႁဝ်းၼႃႇ မၼ်းလႅတ်းမၼ်းသႅဝ်းၼႃႇ မႃႇယႃႇမၼ်းၵေႃႈၼမ်ၼႃႇ။ ၵူၺ်းၵႃႈ ဢၼတ်ႉတၼႆႉ မၼ်းဢမ်ႇမီးမႃႇယႃႇသင် မၼ်းဢမ်ႇမီးသင် မၼ်းတိုၼ်းသိုဝ်ႈသႅတ်ႉ။ ပေႃးလိုမ်းမိူဝ်ႈလႂ်ၵေႃႈ ဢမ်ႇလႆႈ ႁဝ်းတေလႆႈၶတ်းၸႂ် ယႃႇပေလိုမ်း ၶတ်းၸႂ်ဝူၼ်ႉတူၺ်းလီလီ မၼ်းတေဢွၼ်ႁဝ်းလိုမ်းတိၵ်းတိၵ်းဢႃႈ။ ၽၢႆႇပိူၼ်ႈၼႆႉၼမ်ဢႃႈ ၽၢႆႇႁဝ်းဝႃႈမၼ်းၵႄႇဢႃႈ ၽၢႆႇႁဝ်းမၼ်းမီးဢၼ်လဵဝ်ၵူၺ်းၼႃႇ ၽၢႆႇပိူၼ်ႈၼႆႉမၼ်းမီးၼမ်ၼႃႇလူး။ ႁႄႉတိုၼ်းၼမ်ၼႃႇလူး ၽၢႆႇပိူၼ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ၼႂ်းၶမ်ႈၶိုၼ်း တီႈၽြႃးပဵၼ်ၸဝ်ႈႁေႃး ပေႃးႁေႃးၸိူင်ႉၼၼ်ယဝ်ႉၼႆၵေႃႈ ၸဝ်ႈၵေႃးရၺ်ႇၺၼႆႉၵေႃႈ ပိုတ်ႇမႃးတူၺ်းယၵ်ႉတူၺ်းတူဝ်ၵမ်းလဵဝ်ၵူၺ်း။ တီႈၽြႃးပဵၼ်ၸဝ်ႈႁေႃးတြႃးယဝ်ႉၼႆၵေႃႈ ဝူၼ်ႉတူၺ်းၼႂ်းတူဝ် ပႆႇတၼ်းထိုင်ၸႂ်ထိုင်ၸဵပ်း ပႆႇတၼ်းထိုင် ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်မႃးပွင်ႇၸႅင်ႈလႅင်းၸႂ်လီလီတႄႉ တီႈၼႂ်းရူႇပၶၼ်ႇထႃႇ ဢၼတ်ႉတႃႇၼႆႉ ၵွပ်ႈပိူဝ်ႈမၼ်းပဵၼ်တြႃးၸၼ်ႉသုင်ၼၼ်ႉလႄႈ ၽြႃးပဵၼ်ၸဝ်ႈယိူင်းဢၢၼ်းႁႂ်ႈပၼ်ၸဝ်ႈၵီႇႁႃႇၸဝ်ႈၼႆႉ ၵေႃႈတူၵ်းပဵၼ်ရႁၢၼ်းတႃႇၼႆလႄႈ ၸင်ႇတေဢဝ်ဢၼတ်ႉတလၵ်ႉၶၼသုတ်ႈၼႆႉမႃးႁေႃး 5 ဝၼ်း။ ၸဝ်ႈၵေႃးရၺ်ႇၺ မၼ်းပွင်ႇၸႅင်ႈလႅင်းၸႂ်ၵႂႃႇယဝ်ႉၼႆၵေႃႈ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ။ မိူဝ်ႈလူႇမၼ်း မိူဝ်ႈလိူၼ်မူၼ်းၼၼ်ႉလႄႈၵေႃႈ တူၵ်းပဵၼ်သေႃးတႃႇပၼ်ႇၼေႃႈလူး။ မိူဝ်ႈလိူၼ်လွင်ႈ 1 ၶမ်ႈမႃးၼႆၵေႃႈ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၢၼ်းတႃႇ။ မိူဝ်ႈလိူၼ် 8 တႆးလွင်ႈ 1 ၶမ်ႈ လိူၼ် 9 မိူင်းလွင်ႈ 1 ၶမ်ႈၼၼ်ႉၼႆၵေႃႈ ၸဝ်ႈၵေႃးရၺ်ႇၺၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆၵေႃႈ ၸဝ်ႈဝပ်ႉပၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၽႃႇဝၢင်းတူဝ် ပူၼ်ႉလွင်ႈတူဝ်ၼႆႉၼင်ႇၵဝ်ႇ တူၵ်းပဵၼ်သေႃးတႃႇပၼ်ႇၵႂႃႇ။ လိူဝ်သေၸဝ်ႈသၢမ်ပႃး တိုၵ်ႉပဵၼ်ၵႅမ်ပဵၼ်လွင်း ဢမ်ႇပႆႇပဵၼ်သင်တိူဝ်ႉၼၼ်ႉၼႃႇ။ ၼႆႉ မၼ်းပဵၼ်တြႃး တီႈဢၼ်ႁဝ်းဢဝ်ပၵ်းဢဝ်ပိူင်ၼႆႉ ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းဝတ်ႉလႆႈတီႈလႂ်ၼႆၵေႃႈ ႁဝ်းၵေႃႈသႂ်ႇၸိုဝ်ႈဢၼတ်ႉတၼၼ်ႉၼႃႇ။ ဢဝ်ၸွမ်းဝၢၼ်ႈၸွမ်းၶူင်ႇၸွမ်းမိူင်းမၼ်းဝႃႈ ပေႃးဝတ်ႉပႃႇၵေႃႈပဵၼ်ဢၼတ်ႉတဝတ်ႉပႃႇ၊ ပေႃးႁိမ်းဝၢၼ်ႈၵေႃႈမိူၼ်ၵၼ်ၼၼ်ႉၼႃႇ။ ၼင်ႇႁဝ်းဝႃႈတီႈၵၢတ်ႇၵူႇၼၼ်ႉၼႃႇ ပေႃးပွင်ႇၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဢၼတ်ႉတဝိပသ်သၼႃႇ တြႃးယဵၵ်ႈတႃႇ တီႈၵၢတ်ႇၵူႇၼၼ်ႉ ႁဝ်းဝႃႈ ပေႃးတီႈဝတ်ႉၼွင်ၶဵဝ်ၼႆႉၵေႃႈ ဝတ်ႉဢၼတ်ႉတဝိပသ်သၼႃႇ ၵမ်ႇမထၢၼ်းၸွင်းတႂ်ႈ။ ဝႆႉၵႃႈ ပေႃးတီႈၼႃးယိူင်းၼၼ်ႉၼႆၵေႃႈ ဢၼတ်ႉတဝိပသ်သၼႃႇ တေႃးရၸွင်း လႆႇၵူႇၼႆႉ မီးထမ်ႈၼေႃႈ။ လႆႇၵူႇ တေႃးရၸွင်းၼႆႉ ဝႃႈထိုင်ထမ်ႈၸွမ်းဢေႃႈ ယဝ်ႉၵေႃႈ ဝႃႈထိုင်ဝတ်ႉပႃႇၸွမ်းဢေႃႈ။ ဝႆႉၵႃႈ မၼ်းပဵၼ်ဢၼတ်ႉတၼင်ႇၵဝ်ႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆၵေႃႈ ႁဝ်းၵေႃႈတေ ဢၼ်ႁဝ်းဢမ်ႇပႆႇလႆႈႁူႉလႆႈငိၼ်းၼႆၵေႃႈ ႁဝ်းတေသူင်သႆဝႃႈ ႁဵတ်းသင်သမ်ႉဢဝ်ၸိုဝ်ႈဢၼတ်ႉတမႃးသႂ်ႇ မၼ်းမီးလွင်ႈတၢင်းပဵၼ်ႁိုဝ်။ မႃးသႂ်ႇဝတ်ႉယဝ်ႉဢမ်ႇၵႃးၼႆၵေႃႈ ၼႂ်းၵႂၢမ်းသင်ႇသွၼ် ပဵၼ်ဢၼတ်ႉတယူႇတိၵ်းတိၵ်းၼႆ လိူဝ်သေလႆႈငိၼ်းဢတ်ႉတ ဢၼတ်ႉတၼႆႉ မၼ်းမီးသင်တႄႉ ပဵၼ်သင်တႄႉ ၼႆ ႁဝ်းပေႃးႁူႉတီႈပွင်ႇမၼ်းၼႃႇ ၵမ်းၼႆႉ ပေႃးဢမ်ႇၶႂ်ႈၵိူတ်ႇ ၵေႃႈတေလႆႈႁူႉၸၵ်းဢၼတ်ႉတ။ ပေႃးၶႂ်ႈၵိူတ်ႇၼႆၵေႃႈ ႁႂ်ႈၸွမ်းဢတ်ႉတ ႁႂ်ႈၸွမ်းၸႂ်ဢတ်ႉတ တိုၼ်းတေလႆႈၵိူတ်ႇဢႃႈ။ ပေႃးဢမ်ႇၶႂ်ႈၵိူတ်ႇၼႆၵေႃႈ တေလႆႈပွင်ႇၸႅင်ႈလႅင်းၸႂ်ဝႃႈ ပဵၼ်ဢၼတ်ႉတ။ ယွၼ်ႉပိူဝ်ႈၼၼ်ၼႆၵေႃႈ ဢၼ်ၼႆႉၵေႃႈ ႁဝ်းဝူၼ်ႉထတ်းသၢင်တူၺ်း ၼႂ်းတူဝ်လႄႈသင် ၼႂ်းၸႂ်လႄႈသင် ၼႂ်းၸဵပ်းလႄႈသင် မၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းၸုၼ်ႉတူဝ်ဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းၸုၼ်ႉၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းၸုၼ်ႉဝႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၶဝ်ၼႆၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈၵဝ်ၼႆၵေႃႈ ဢမ်ႇမီးၵဝ်၊ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ် တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ သိမ်းယွတ်ႇ ပဵၼ်လု ထမ်းၸႂ်ႁူႉဢၼ် ၸဵပ်း ၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ် တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ သိမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ၵေႃႈလီ တီႈဢၼ်ႁဝ်းဝူၼ်ႉၵေႃႈလီ ထိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။